မႂ်ႇသုင် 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 မႂ်ႇသုင်ၶႃႈ ပီႈၼွင်ႉတႆးႁဝ်း။ မႂ်ႇသုင်ၶႃႈ။ ၵေႃႈ ၼႂ်းၼႆႉၵေႃႈ ဝၼ်းထီႉ 2 ၶႃႈၼေႃႈ၊ လိူၼ်ထူၼ်ႈ 10 ယဝ်ႉၶႃႈၼေႃႈ၊ လိူၼ်ထူၼ်ႈ 10 လိူၼ်တုလႃးၼႆႉၶႃႈၼေႃႈ၊ ဝၼ်းထီႉ 2 လိူၼ်တုလႃး ပီ 2021 မႃးႁူပ်ႉမႃးထူပ်းၺႃး ၼင်ႇၶၢဝ်ႇၸၢႆးပွႆးၵႅဝ်ႈထႅင်ႈ ၵၢင်ၼႂ်ၸဝ်ႉၸဝ်ႉ ယၢမ်း 9 မူင်း 13 ၼႃးထီးၼေႃႈ၊ 13 မိၼိတ်ႉ ၵေႃႈမႃးဢုပ်ႇ ဢူဝ်း ႁူပ်ႉထူပ်းၵၼ် လွင်ႈဝတ်းလွင်ႈဝႂ်ၶႃႈၼေႃႈ၊ လွင်ႈဝတ်းလွင်ႈဝႂ် လွင်ႈဝႂ်ႁႅင်းၵၢၼ် ဢၼ်တီႈပိုတ်ႇလူင်းလၢႆးၸိုဝ်ႈမႂ်ႇၼႆႉၼႆၶႃႈၼေႃႈ။ ၵေႃႈ တေမႃးတွပ်ႇၼႄပီႈၼွင်ႉၶဝ်ဝႃႈ ၵႃႈၶၼ်မၼ်း မိူဝ်ႈလဵဝ်ၼႆႉ မၼ်း ၵေႃႈတွင်ႈဝႃႈၸိူင်ႉ မၼ်းတႅတ်ႈတႅတ်ႈတေႃးတေႃးဢႃႈ၊ မၼ်းတႅတ်ႈတေႃး တၢင်းၵႂၢမ်းထႆးဝႃႈ မၼ်းသၸ်ႉၸဵၼ်းၶႃႈၼႃႈ၊ မၼ်းသၸ်ႉၸဵၼ်း။ ၸိူင်ႉႁိုဝ်ၼႆ တၢင်းၽၢႆႇႁွင်ႈၵၢၼ်ၸတ်းႁႃၵၢၼ်ၼေႃႈ လုမ်းၽွင်းၸတ်းႁႃၵၢၼ်ၼေႃႈ တၢင်းၵႂၢမ်းထႆးဝႃႈ กระทรวงแรงงาน ၼႃႈ ၶဝ်တိုၵ်ႉတေႁဵတ်းပၢင်ၵုမ်ၵၼ်ထႅင်ႈလၢႆပွၵ်ႈယူႇၼႃႈၶႃႈဝႃႈ၊ တိုၵ်ႉတေႁဵတ်းပၢင်ၵုမ်ၵၼ်ထႅင်ႈလၢႆပွၵ်ႈ ပႆႇမီးၶေႃႈတီႈမၼ်ႈၵႅၼ်ႇၵၼ်လႆႈ မၼ်ႈၵႅၼ်ႇၵိုမ်းၵၼ်လႆႈ။ မၼ်းမီးသွင်ႁွင်ႈၵၢၼ် မိူၼ်ၸိူင်ႉၼင်ႇ ႁွင်ႈၵၢၼ်กระทรวงมหาดไทย လႄႈတင်း ႁွင်ႈၵၢၼ်กระทรวงแรงงาน သွင်ႁွင်ႈၵၢၼ်ၼႆႉ ဢုပ်ႇၵၼ်ပႆႇတူၵ်းလူင်းၵၼ်ၼႃႈၶႃႈၼေႃႈ။ ၵွပ်ႈၼၼ် ႁွင်ႈၵၢၼ်ၽၢႆႇၸတ်းႁႃၵၢၼ်ဝႃႈ တေႁဵတ်းပၼ်ဝႂ်ၶႅင် တႄႉ ႁွင်ႈၵၢၼ်กระทรวงมหาดไทย ဝႃႈ ပႆႇဢၼုမတ်ႉ တေႁဵတ်းပၼ် ပပ်ႉသီ ၶၢႆၶဝ်ႈ ၶၢႆၶဝ်ႈ တေႁဵတ်းပၼ်ပဵၼ်ပပ်ႉၼႃႈၶႃႈၼေႃႈ၊ ပပ်ႉသီၼမ်ႉငိုၼ်းႁိုဝ် ႁိုဝ်ဝႃႈပဵၼ်ဢေႇၵသၢၼ် ဢၼ်ၼႆႉၵေႃႈပႆႇႁူႉ။ ယဝ်ႉၵေႃႈ ပႆႇတူၵ်းလူင်းၵၼ်လႆႈထႅင်ႈဝႃႈ တေႁဵတ်းပီၼိုင်ႈႁိုဝ်ဝႃႈ 2 ပီ ၼေႃႈ၊ တေတေႃႇပၼ်ပီၼိုင်ႈႁိုဝ်ဝႃႈ 2 ပီၼႆ ဢၼ်ၼႆႉၵေႃႈ မႃးသပ်းလႅင်းၼႄပီႈၼွင်ႉၶဝ်ၼႃႈၶႃႈၼေႃႈ။ ၵွပ်ႈၼၼ် မိူဝ်ႈလဵဝ်ၼႆႉ ပႆႇႁူႉဝႃႈ ၵႃႈၸႂ်ႉၸၢႆႇတေသဵင်ႈၵႃႈႁိုဝ် ယဝ်ႉၵေႃႈ တေလႆႈတူတ်ႇရူၵ်ႈႁႃႉ ဢမ်ႇတူတ်ႇရူၵ်ႈႁႃႉ၊ တေလႆႈၵူတ်ႇၸႅတ်ႈလိူတ်ႈႁႃႉ ဢမ်ႇလႆႈၵူတ်ႇၸႅတ်ႈလိူတ်ႈ၊ တေလႆႈႁဵတ်းဝႂ်ႁပ်ႉႁွင်းပၢႆးယူႇလီႁႃႉ ဢမ်ႇလႆႈႁဵတ်းဝႂ်ႁပ်ႉႁွင်းပၢႆးယူႇလီ မိူၼ်ၸိူင်ႉဝႃႈ ใบรับรองแพทย์ ႁိုဝ်ဝႃႈ ใบประกันสุขภาพ ၼၼ်ႉၶႃႈၼႃႈ။ တေလႆႈႁဵတ်း ဢမ်ႇလႆႈႁဵတ်း ပႆႇႁူႉ ၵွပ်ႈၼၼ် မၼ်းပႆႇတႅတ်ႈတေႃး ပႆႇသၸ်ႉၸဵၼ်းၼႆၶႃႈၼႃႈ။ လၢတ်ႈတင်းၵႂၢမ်းထႆး ၵႂၢမ်းတႆး ၵႂၢမ်းထႆး သွင်ၽႃႇသႃႇလေႃးၵၼ်ၶႃႈၼေႃႈ။ ပေႃးလၢတ်ႈၵႂၢမ်းထႆးလေႃးၵႂၢမ်းတႆး မၼ်းတေပဵၼ်ၵႂၢမ်းတႆးၸပ်းၽၢၵ်ႇၼႆၼေႃႈ။ ဢၼ်ၼႆႉၶႃႈပွင်ႇမၼ်းတင်းၵႂၢမ်းတႆးလႄႈၵႂၢမ်းထႆးၶႃႈၼႃႈ။ ဢေႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းပႆႇတႅၵ်ႇလႅင်းၼႃႈၶႃႈၼေႃႈ။ ပႆႇတႅၵ်ႇလႅင်း ၶႂ်ႈပွင်ႇၼႄပီႈၼွင်ႉၶဝ်။ ပီႈၼွင်ႉၶဝ် ၵမ်ႈၼမ်ထူဝ်းမႃး တွင်ႈထၢမ်တူၺ်းဝႃႈ ၵႃႈၶၼ်ၵႃႈႁိုဝ်ၶႃႈ ႁဵတ်းဝတ်းမႂ်ႇ၊ ၵႃႈၶၼ်ၵႃႈႁိုဝ်ၶႃႈ၊ ၵႃႈၶၼ်ၵႃႈႁိုဝ် ၵူႈၵေႃႉၵေႃႈ ၶႂ်ႈႁူႉၵႃႈၶၼ်မၼ်း ၸႂ်ႈၶႃႈၼႄႈ။ တႄႉႁဝ်းၵေႃႈၶႂ်ႈလၢတ်ႈ သင်ဝႃႈမၼ်းတႅတ်ႈတေႃး တႄႉမိူဝ်ႈလဵဝ်ၼႆႉ မၼ်းတႅတ်ႈတေႃး။ ႁဝ်းၵေႃႈပဵၼ်ၵူၼ်းတီႈယူႇၼႂ်းၵုင်ႇမၼီႇၵူၺ်း၊ တႄႇဝႃႈ ၵူၼ်းတီႈဢၼ်ဝၢင်းၵႃႈၶၼ်မၼ်းလႆႈၼႆႉ တေပဵၼ်ၽၢႆႇႁွင်ႈၵၢၼ်ၸတ်းႁႃၵၢၼ်ၼေႃႈ၊ လုမ်းၸတ်းႁႃၵၢၼ် กระทรวงแรงงาน ၶဝ်ၼေႃႈ။ တႄႇဝႃႈ ပေႃးၶဝ်ပႆႇလၢတ်ႈမႃးလႆႈ ႁဝ်းၵေႃႈပႆႇၸၢင်ႈတွပ်ႇ။ ၵွပ်ႈၼၼ် ၶဝ်ၵၼ်ၼႆႉၵေႃႈ ပႆႇဢုပ်ႇဢူဝ်းၵၼ်လႆႈ ယဝ်ႉယႃႇ ပႆႇၶဝ်ႈၸႂ်ၵၼ် ပႆႇပွင်ႇၸႂ်ၵၼ်လီ၊ ၶဝ်တေလႆႈပၸုမ်းၵၼ်ထႅင်ႈလၢႆလွပ်ႈယူႇၼေႃႈ။ ပၸုမ်းၼေႃႈ ဝႃႈၵႂၢမ်းတႆးဝႃႈ ႁဵတ်းပၢင်ၵုမ်ၵၼ်ထႅင်ႈလၢႆႁွပ်ႈယူႇၼႆၼႃႇ။ ဢၼ်ၼႆႉၵေႃႈ ၶႂ်ႈပွင်ႇလႅင်းထိုင်ပီႈၼွင်ႉၶဝ်ၸိူင်ႉၼင်ႇၼႆ။ ၶႅၼ်းတေႃႈ ယႃႇပေထၢမ်ၵၼ်ဝႃႈ ၵႃႈၶၼ်မၼ်းတေၵႃႈႁိုဝ်။ ၶႃႈဝူၼ်ႉဝႃႈ ပေႃး 2 ပီတႄႉ မၼ်းၵေႃႈတေမိူၼ်ၸိူင်ႉၼင်ႇ မိူဝ်ႈပိုတ်ႇၶိုၼ်ႈ ပိုတ်ႇလူင်းလၢႆးၸိုဝ်ႈတီႈပူၼ်ႉမႃးၼေႃႈ၊ ပိုတ်ႇၶိုၼ်ႈထပဵၼ်း ႁိုဝ်ဝႃႈ လူင်းထပဵၼ်း ယိုၼ်ႈၼဵမ်းလိတ်ႉ မိူၼ်ၸိူင်ႉတီႈပူၼ်ႉမႃးၼၼ်ႉၼႃႇ။ ပေႃးႁဵတ်းဝႂ်သီၶွင်လၢႆလၢႆၵေႃႈ တေတူၵ်းယူႇၵေႃႉ မိုၼ်ႇမိုၼ်ႇပၢႆၼႃႇၶႃႈၼေႃႈ၊ မိုၼ်ႇမိုၼ်ႇပၢႆ။ ပေႃးႁဝ်းဝႃႈ ပေႃးဢမ်ႇၸၢင်ႈပိူၼ်ႈၼႆ ပေႃးဢမ်ႇၸၢင်ႈပိူၼ်ႈၵေႃႈ တၢမ်လၵ်းတႄႉ ပေႃးဝႂ်ႁဵတ်းၵၢၼ်ၼႆႉတႄႉ 1 ပီမၼ်းၵေႃႈ 1,900 ၸႂ်ႈၶႃႈၼႄႇ။ ပေႃး 2 ပီၵေႃႈ ပဵၼ်ၵႃႈႁိုဝ်ၶႃႈလႃႇ။ ၼၼ်ႉၼႃႇ ပဵၼ် 3,800 ၸႂ်ႈၶႃႈ။ 1 ပီ 1,900 ပေႃး 2 ပီၵေႃႈ 3,800 ယဝ်ႉ ၸႂ်ႈၶႃႈၼႄႇ ပေႃးဢမ်ႇၸၢင်ႈပိူၼ်ႈ။ ၼၼ်ႉၼႃႇ ပဵၼ်ၸိူင်ႉၼၼ်။ ၵမ်းၼႆႉ တၢင်းႁွင်ႈၵၢၼ်ၽၢႆႇ တူတ်ႇၵူၼ်းၶဝ်ႈမိူင်း ၸဝ်ႈၼႃႈတီႈ ตม. ဝႃႈ ပေႃးဢမ်ႇမီးၽၢတ်ႉသပွတ်ႉ ဝီႇသႃႇ ႁဝ်းၵေႃႈဢမ်ႇမီးလၢႆးလႆႈ၊ ၶဝ်ၵေႃႈဢမ်ႇၶႂ်ႈႁႂ်ႈမီးလၢႆးလႆႈ၊ ၶဝ်ၵေႃႈဢမ်ႇတေႁႂ်ႈႁႅင်းၵၢၼ်ၼႆႉၵႂႃႇတူတ်ႇတႃတီႈၶဝ်၊ တူတ်ႇတႃၼႆႉ တူတ်ႇတီႈၽၢႆႇႁွင်ႈၵၢၼ် တူတ်ႇၵူၼ်းၶဝ်ႈမိူင်းၶႃႈၼႃႇ၊ မိူၼ်ႁွင်ႉဝႃႈ သၵႅၼ်းတႃၼႆႉၼႃႇၶႃႈၼႃႇ။ ဢၼ်ၼၼ်ႉၵေႃႈ တေၵႂႃႇထႅင်ႈၵေႃႉ 500။ ၼၼ်ႉၶႃႈ ၽၢႆႇတၢင်းႁွင်ႈၵၢၼ် ၽၢႆႇၵၢၼ်တူတ်ႇၵူၼ်းၶဝ်ႈမိူင်းၵေႃႈ ဢမ်ႇၶႂ်ႈၵိၼ် ႁဵတ်းၼႆၶႃႈ တေမီးၸိူင်ႉၼႆမႃးထႅင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁွင်ႈၵၢၼ်ပၢႆးယူႇလီလႄႈတင်း ประกันสังคม ၵေႃႈသမ်ႉမႃးထဵင်ၵၼ်ထႅင်ႈ။ ပၵၼ်သင်ၶူမ်းဝႃႈ ႁႅင်းၵၢၼ်ၼၼ်ႉ လူဝ်ႇၶဝ်ႈသူႇပၵၼ်သင်ၶူမ်းၵူႈၵေႃႉ။ ဢဝ် ၵမ်းၼႆႉ သႃႇထႃႇရၼသုၵ်ႉ မိူၼ်ၸိူင်ႉႁူင်းယႃၼႆႉ ၽၢႆႇပၢႆးယူႇလီၵေႃႈဝႃႈ ၶဝ်လူဝ်ႇတူတ်ႇလူၵ်ႈ လူဝ်ႇႁဵတ်းၼႆၼႆႉ ၼႆႉ တေႁိမ်ၵႃႈၸႂ်ႉၸၢႆႇၵၼ် မိူဝ်ႈလဵဝ်ၼႆႉ မၼ်းလိုင်းၶႃၵၼ်ယူႇႁဵတ်းၼႆ မၼ်းပဵၼ်ၸိူင်ႉၼႆၶႃႈ။ မၼ်း မိူဝ်ႈလဵဝ် ၶဝ်ပႆႇတူၵ်းလူင်း ၶဝ်ပႆႇဢုပ်ႇဢူဝ်းၵၼ်လႆႈ။ ႁွင်ႈၵၢၼ်ၽၢႆႇပၵၼ်သင်ၶူမ်းၵေႃႈ ၶႂ်ႈႁႂ်ႈႁႅင်းၵၢၼ်ၶဝ်ႈသူႇပၵၼ်သင်ၶူမ်း၊ ႁွင်ႈၵၢၼ်သႃႇထႃႇရၼသုၵ်ႉၵေႃႈ ၶႂ်ႈႁႂ်ႈတူတ်ႇလူၵ်ႈ တူတ်ႇသုၶၽၢပ်ႈ။ ပေႃးၸိူင်ႉၼႆ ၶဝ်ၵေႃႈလႆႈသဵင်ႈငိုၼ်းထႅင်ႈ ၼႆၸိူင်ႉၼႆ မၼ်းလၢႆၶၼ်ႈလၢႆတွၼ်း။ ပေႃးဝႃႈ ၽၢႆႇႁွင်ႈၵၢၼ်ၽၢႆႇပၢႆးယူႇလီ ဝႃႈသႃႇထႃႇရၼသုၵ်ႉၵေႃႈ ၶႂ်ႈႁဵတ်းဝႂ်ပၵၼ်သုၶၽၢပ်ႈ မိူၼ်ၸိူင်ႉ 30 ဝၢတ်ႇၼၼ်ႉၼႃႇၶႃႈၼေႃႈ၊ 1 ပီ 1 ပွၵ်ႈ ႁိုဝ်ဝႃႈ 2 ပီ 1 ပွၵ်ႈ။ ၵေႃႈၼၼ်ႉ ပၵၼ်သင်ၶူမ်းဝႃႈ ယုၵ်ႉလိူၵ်ႈဢၼ်ၼၼ်ႉၼႆႉ ၶဝ်ႈပၵၼ်သင်ၶူမ်းလီၵႂႃႇ ၼႆႉ မၼ်းတိုၵ်ႉပဵၼ်ၶေႃႈၵင်ႈၶႃၼႆႉ ပႆႇတူၵ်းလူင်းၵၼ်လႆႈ၊ သွင်ႁွင်ႈၵၢၼ်ၵေႃႈ ပႆႇတူၵ်းလူင်းၵၼ်လႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇၵြသူင်းမႁႃႇထႆးလႄႈ ၽၢႆႇၵြသူင်းမႁႃႇထႆးၼႆႉ ပဵၼ်ၽၢႆႇပူၵ်းၶွင်း ႁိုဝ်ဝႃႈ ၵဵဝ်ႇၵပ်းတင်းဢမ်းၽိူဝ်းၼေႃႈ တီႈလပ်ႉလွင်း တီႈႁပ်ႉႁွင်းၽၢႆႇပုၵ်ႉၶူၼ်း တီႈဢွၵ်ႇဝတ်းပၼ်ႁဝ်းၼႃႇ။ ၽၢႆႇပူၵ်းၶွင်း ႁိုဝ်ဝႃႈ ၽၢႆႇၵြသူင်းမႁႃႇထႆး လႄႈတင်းၵြသူင်းရႅင်းငၢၼ်းၼႆႉ ဢၼ်ၼၼ်ႉၵေႃႈ ပႆႇတူၵ်းလူင်းၵၼ်လႆႈ။ တႃႇတေဢွၵ်ႇပၼ်ဝႂ်ၶႂၢင်ႉႁဵတ်းၵၢၼ်ႁဝ်းၼႆႉ တေပဵၼ်ဝႂ်ဢေႇၵသၢၼ်ႁႃႉ တေပဵၼ်ပပ်ႉသီၼမ်ႉငိုၼ်းႁႃႉ ဢမ်ႇၼၼ် တေပဵၼ်ဝႂ်သီၶွင်ႇႁႃႉၼႆ ၼႆၶႃႈ။ ဢၼ်ၼၼ်ႉၵေႃႈ ပႆႇတူၵ်းလူင်းၵၼ်လႆႈ။ ၵွပ်ႈၼၼ်လႄႈ ၵႃႈၶၼ်မၼ်းၵေႃႈ ပႆႇႁူႉ။ ယဝ်ႉၵေႃႈ တေႁဵတ်းပၼ်ပီႁႃႉ 2 ပီႁႃႉ ဢၼ်ၼၼ်ႉၵေႃႈ ၶဝ်ပႆႇတူၵ်းလူင်းၵၼ်လႆႈၼႃႇၶႃႈၼေႃႈ။ ဝတ်းမႂ်ႇလူး ပိူၼ်ႈႁဵတ်းယူႇၶႃႈပီႈ ၶႃႈတိုၵ်ႉလၢတ်ႈယူႇၶႃႈၼႆႉ။ ဢၼ်ၼႆႉ လွင်ႈတႃႇဝတ်းမႂ်ႇၶႃႈဢေႃႈ။ ပီႈၼွင်ႉၶဝ် ပေႃးတေၶွမ်းမႅၼ်ႉမႃးထၢမ်ၼႆ ထွမ်ႇၶႃႈလၢတ်ႈၵႂၢမ်းၼႃႇ၊ ယႃႇပေဢဝ်တႄႉၶွမ်းမႅၼ်ႉထၢမ်မႃးလႄႈၵၼ်ၼႃႇ။ ၶႃႈလၢတ်ႈၼႆႉ လွင်ႈဝတ်းမႂ်ႇၶႃႈၼႆႉ၊ ၶႃႈလၢတ်ႈလွင်ႈဝတ်းမႂ်ႇ။ ႁူဝ်ႁႅၵ်ႈမၼ်းၵေႃႈ လွင်ႈဝတ်း လၢတ်ႈဝတ်းမႂ်ႇ လွင်ႈဝတ်းလွင်ႈဝႂ် ၼႆၶႃႈၼႃႇ။ ပိူၼ်ႈပိုတ်ႇႁဵတ်းဝတ်းမႂ်ႇယဝ်ႉ မိူဝ်ႈလဵဝ်ၼႆႉ ၵူၼ်းမႂ်ႇယဝ်ႉ။ ပီႈၼွင်ႉၶဝ်ၵေႃႈ ယူႇမိူင်းလႂ်ၵေႃႈ ယူႇၸွၵ်းလႂ် ယုမ်ႇလႂ် ယွမ်ႇလႂ်မႃး၊ ပိူၼ်ႈလူင်းပၵၢတ်ႇ ပိူၼ်ႈလူင်းထလႅင်ၵၢၼ် တႄႇမိူဝ်ႈဝၼ်းထီႉ 28 လိူၼ်ၵၼ်ယႃးယဝ်ႉ ဝႃႈပိုတ်ႇႁပ်ႉၵူၼ်းမႂ်ႇမႂ်ႇ ၶႃႈၼႃႇ၊ ပိုတ်ႇႁပ်ႉၵူၼ်းမႂ်ႇမႂ်ႇ တီႈပႆႇမီးဝတ်းမီးဝႂ်သင်။ ၵေႃႈၼႆႉ ၶႃႈတိုၵ်ႉမႃးလၢတ်ႈၼႄ ၵႃႈၸႂ်ႉၸၢႆႇၼႃႇ။ မႂ်ႇသုင်ၶႃႈ ယိၼ်းလီႁပ်ႉ ထွမ်ႇပၼ်ႁႅင်းပီႈပွႆးၵႅဝ်ႈ ဢေႃႈၶႃႈ ယူႇၶႃႈ။ ဢေႃႈ ယိၼ်းၸူမ်းၶႃႈ တီႈလၢတ်ႈၼႄၶႃႈ။ ၼႆႉ ၵွပ်ႈၼၼ် ၵႃႈၸႂ်ႉၸၢႆႇမၼ်း ပႆႇတႅၵ်ႇလႅင်း ပႆႇသတ်းၸဵၼ်းလႄႈ ၶႃႈမႃးလၢတ်ႈၼႄပီႈၼွင်ႉၶဝ်။ ၵမ်းပီႈၼွင်ႉၶဝ် တေဝႃႈ ၸၢႆးပွႆးၵႅဝ်ႈလၢတ်ႈဝႃႈ ၵႃႈၶၼ်ၵႃႈၼၼ်ႉဝႃႈ ၵႃႈၶၼ်ၵႃႈၼႆႉဝႃႈၼႃႇ။ မိူဝ်ႈဝၼ်းႁႅၵ်ႈ ႁူဝ်ႁႅၵ်ႈမၼ်း မိူဝ်ႈဝၼ်းထီႉ 28 မိူဝ်ႈဝၼ်းထီႉ 28 မိူဝ်ႈၶဝ်တေၸႃႉလၢတ်ႈမႃးတႄႉဝႃႈ ဢၢၼ်းႁဵတ်းပၼ် 1 ပီ ယဝ်ႉၵေႃႈ တေဢမ်ႇဢွၵ်ႇပၼ်ဝႂ်သီၶျူမ်းၽူး တေဢမ်ႇဢွၵ်ႇပၼ်ဝႂ်ၶႅင်မၼ်း ယဝ်ႉၵေႃႈ တေဢမ်ႇမီးလွင်ႈၵႃႈတူတ်ႇလူၵ်ႈ တေဢမ်ႇမီးၵႃႈၸိူဝ်းၼၼ်ႉၸိူဝ်းၼႆႉ တေႁႂ်ႈၶိုၼ်ႈထပဵၼ်းၵွၼ်ႇ။ ပေႃးမွၵ်ႈၼၼ်ႉတႄႉ ၶႃႈၵေႃႈၶၢတ်ႈၵၢၼ်ဝႆႉဝႃႈ ဢမ်ႇတႅမ်ႇ တီႈတႅမ်ႇသုတ်းၵေႃႈ 2,500 သုင်သုတ်းၵေႃႈ 5,000 ၼႆၶႃႈ ဝႃႈၼႆၼေႃႈ။ တႄႇမိူဝ်ႈလဵဝ် မၼ်းဢမ်ႇၸႂ်ႈၸိူင်ႉၼၼ်ယဝ်ႉၶႃႈ။ မိူဝ်ႈလဵဝ် မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ မိူဝ်ႈလဵဝ် ၶဝ်ပႆႇတူၵ်းလူင်းၵၼ်လႆႈ ပႆႇတႅၵ်ႇလႅင်းၶႃႈၼႃႇ။ တႄႇဝႃႈ လွင်ႈၵူၼ်းတီႈတေယိုၼ်ႈလၢႆးၸိုဝ်ႈၼႆႉ ယိုၼ်ႈလႆႈတိၵ်းတိၵ်းၶႃႈ။ မိူဝ်ႈလဵဝ်ၼႆႉ တွင်ႈယိုၼ်ႈတိၵ်းတိၵ်းၼႃႇ။ ယိုၼ်ႈဝႆႉၵွၼ်ႇ ယိုၼ်ႈဝႆႉၵွၼ်ႇ ယိုၼ်ႈလႆႈၶႃႈၼႃႇ။ တီႈၶႃႈၸၢႆးပွႆးၵႅဝ်ႈၼႆႉၵေႃႈ ႁပ်ႉယူႇ ႁပ်ႉယိုၼ်ႈတိၵ်းတိၵ်းၶႃႈ မႃးလႆႈၼေႃႈ။ ၵၢၼ်တီႈပီႈၼွင်ႉၶဝ် တေမႃးယိုၼ်ႈလၢႆးၸိုဝ်ႈၼႆႉၵေႃႈ ဢဝ် ယႃႇလိုမ်းႁုပ်ႈၼိဝ်ႉသီႇဝႂ် ႁုပ်ႈၼိဝ်ႉၶိုင်ႈ ႁိုဝ်ဝႃႈ 2 ၼိဝ်ႉၶႃႈၼႃႇ။ တေႃႇဢမ်ႇၸႂ်ႈၶႃႈ ဢမ်ႇၸႂ်ႈတေႃႇ ပိူၼ်ႈႁွင်ႉဝႃႈ တႃႇၵူၼ်းမႂ်ႇ ႁဵတ်းဝတ်းဝႂ်ပၼ်ၵူၼ်းမႂ်ႇၶႃႈ။ ထုၵ်ႇလီတေႃႇဝႆႉမိူဝ်ႈလဵဝ်ၶႃႈ ပီႈပွႆးၵႅဝ်ႈ။ ပေႃးလွင်ႈတေႃႇဝတ်းၵဝ်ႇတႄႉ ဢၼ်ၼႆႉ လွင်ႈတေႃႇဝတ်းၵဝ်ႇတႄႉၵေႃႈ ၵပ်းသိုပ်ႇလႆႈမိူၼ်ၵၼ်ၼေႃႈ။ ဝတ်းၵဝ်ႇတႄႉ မၼ်းတေမူတ်းပီၼႃႈ ဢမ်ႇၸႂ်ႈၶႃႈၼႄႇ။ ဢၼ်ၼႆႉ ၶႃႈမႃးလၢတ်ႈတႃႇၵူၼ်းမႂ်ႇၶႃႈ ၵူၼ်းတီႈတေလူင်းမႂ်ႇမႂ်ႇ လူင်းလၢႆးၸိုဝ်ႈမႂ်ႇမႂ်ႇၼႆႉၶႃႈၼႃႇ။ ပီႈၼွင်ႉၶဝ် ၶွမ်းမႅၼ်ႉမႃးၵေႃႈ တူၺ်းၶႃႈလၢတ်ႈၵႂၢမ်းဢိတ်းၵၼ်ၼေႃႈ။ ၶႃႈမႃးလၢတ်ႈတွၼ်ႈတႃႇၵူၼ်းမႂ်ႇမႂ်ႇ ဝတ်းမႂ်ႇမႂ်ႇ ၵူၼ်းတီႈပႆႇမီးသင်သေမဵဝ်း။ ယဝ်ႉၵေႃႈ လွင်ႈႁဵတ်းဝတ်းႁဵတ်းဝႂ်ၼႆႉ မၼ်းဢမ်ႇၸႂ်ႈဝႃႈ တႃႇၵူၼ်းတႆးႁဝ်းမဵဝ်းလဵဝ်ၶႃႈၼႃႇ။ ၵမ်ႈၽွင်ႈ ၶွမ်းမႅၼ်ႉဝႃႈ ႁႃၵိၼ်ၸွမ်းၵူၼ်းတႆးႁဝ်းထႅင်ႈဢႃႈ ႁႃၵိၼ်ၸွမ်းႁႅင်းၵၢၼ်ၵူၼ်းတႆးႁဝ်းထႅင်ႈ ပိူၼ်ႈပတ်ႉတႆးႁဝ်းထႅင်ႈ ယႃႇပေဝႃႈၼၼ်။ ပိူၼ်ႈပိုတ်ႇၼႆႉ ပိူၼ်ႈပိုတ်ႇတႃႇသၢမ်ၸိူဝ်ႉၸၢတ်ႈၶႃႈ။ လၢဝ်း ၵမ်ႇပူးၶျႃး မၢၼ်ႈ ပိူၼ်ႈဝႃႈၼႆၵေႃႈ ပိူၼ်ႈဢမ်ႇလႆႈလၢတ်ႈပႃးတႆးၵွၼ်ႇ။ တႄႇႁဝ်းပဵၼ်ႁႅင်းၵၢၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇၸႂ်ႈၶႃႈၼႄႇ။ ၼႆႉၵမ်ႈၽွင်ႈ မႃးၶွမ်းမႅၼ်ႉၼႆႉ ဢဝ်တႄႉ တေၶႂ်ႈဝႃႈပိူၼ်ႈၼႆႁိုဝ် ႁိုဝ်ဝႃႈၸႂ်ႉ ဢွၵ်းဢေႃ တီႈလႂ်ဝူၼ်ႉႁူဝ် ယၢင်ႇဢီႈၵေႃႈ ပိူၼ်ႈႁႃၵိၼ်ၸွမ်းတႆးဝႃႈ၊ ယၢင်ႇဢီႈႁႃၵိၼ်ၸွမ်းႁႅင်းၵၢၼ်တႆးဝႃႈ၊ ဢဝ်ငိုၼ်းတႆးႁဝ်းထႅင်ႈ ပတ်ႉငိုၼ်းတႆးႁဝ်းထႅင်ႈၼႆဝႃႈ၊ ဢၼ်ၵဝ်ႇယင်းပႆႇလႆႈ ဢၼ်မႂ်ႇဢဝ်ထႅင်ႈၼႆဝႃႈ။ ႁဝ်းတႆးႁဝ်း ၶႂ်ႈႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈ ၽႂ်ဢမ်ႇၸၢင်ႈဝႃႈႁင်။ ပေႃးႁဝ်းဢမ်ႇႁဵတ်းၵေႃႈ ႁဝ်းဢမ်ႇမီးဝတ်းမီးဝႂ်ၼၼ်ႉၵူၺ်းၼႃႇ။ ဢၼ်ပိူၼ်ႈလၢတ်ႈမႃးၼႂ်းပၵ်းပိူင်ပိူၼ်ႈတႄႉ ဢၼ်ပိူၼ်ႈလၢတ်ႈၼၼ်ႉတႄႉ ပိူၼ်ႈဝႃႈ လၢဝ်း ၽမႃႉ ၵမ်ႇပူးၶျႃး ၼႆၵူၺ်းၼႃႇ။ တွင်းပႃးတႆးၵေႃႈ ထႆးယႂ်ႇၼႆႉ တွင်းပိူၼ်ႈတႅမ်ႈပႃးႁိုဝ်။ ပီႈၼွင်ႉၶဝ်ဝူၼ်ႉတူၺ်းလႄႈ ၵေႃႈႁဝ်းပဵၼ်ၵူၼ်းယူႇၼႂ်းမိူင်းႁဝ်းဢႃႈ ပေႃးႁဝ်းဢမ်ႇႁဵတ်းၵေႃႈ ႁဝ်းဢမ်ႇမီးၼၼ်ႉၵူၺ်းၼႃႇ။ ပေႃးႁဝ်းဝူၼ်ႉဝႃႈ ပိူၼ်ႈဢမ်ႇၶႂ်ႈ ပိူၼ်ႈၵဵပ်းၵိၼ်ငိုၼ်းတႆးႁဝ်း ႁဝ်းၵေႃႈယႃႇၵႂႃႇႁဵတ်းလႄႈ။ ၵေႃႈၵႃႈၼၼ်ႉၼႆႉ ဢၼ်ၼႆႉၶႃႈမႃးသိုဝ်ႉၸႅင်ႈၼႄၼႃႇ။ တႄႉ တင်းၵြသူင်းရႅင်းငၢၼ်း တင်းၽၢႆႇၵြသူင်းမႁႃႇထႆး တင်းမိူင်းထႆးၼႆႉ ပိူၼ်ႈလႆႈပရၵၢတ်ႇဝႃႈ ပိူၼ်ႈလႆႈပရၵၢတ်ႇဝႃႈ ႁႂ်ႈထႆးယႂ်ႇမႃးထမ်းဝတ်းထမ်းဝႆႉ ပိူၼ်ႈဝႃႈႁႂ်ႈပွၵ်ႈလူး။ ၵူၼ်းတၢင်ႇတၢဝ်ႉၼႆႉ ပိူၼ်ႈမဝ်လူမ်မူတ်းၼႃႇ ၵူၼ်းတၢင်ႇတၢဝ်ႉဢႃႈ ၵူၼ်းၶဝ်ႈမိူင်းဢႃႈ သၢမ်သၼ်ႇၸၢတ်ႈဢႃႈ သၢမ်ၸိူဝ်ႉၸၢတ်ႈဢႃႈ လၢဝ်း ၶမဵၼ် ၵမ်ႇပူးၶျႃး။ ၼႆႉပီႈၼွင်ႉၶဝ်ပွင်ႇၸႂ်ဢဵၼ် ပေႃးတေၶွမ်ႇမႅၼ်ႉၼႆႉ ယင်းတေတၢင်ႇၶေႃႈၵႂၢမ်းဢၼ်မႃးၼႆႉ ၸႂ်ႉဢွၵ်းဢေႃဢိတ်းၶႃႈၼႃႇ။ ၸႂ်ႉဢွၵ်းဢေႃဢိတ်းၼိုင်ႈ။ ယဝ်ႉၵေႃႈဝႃႈ ႁဵတ်းသင်ဢၼ်မႂ်ႇပေႃးမႃးထႅင်ႈယဝ်ႉ ဢၼ်ၵဝ်ႇယင်းပႆႇလႆႈထႆႇ ယွၵ်ႇၵိၼ်ယူဝ်ႉ ၵဝ်းၵိၼ်ယူဝ်ႉၼႆဝႃႇ။ ၵေႃႈဢၼ်ၼႆႉၵေႃႈ ယဝ်ႉတႄႇတၢင်းဝူၼ်ႉသူၸဝ်ႈ ပေႃးၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈဢမ်ႇပဵၼ်သင်ၵႃႈ ပေႃးၵူဝ်ပိူၼ်ႈယွၵ်ႇၵိၼ် ပေႃးၵူဝ်ပိူၼ်ႈၵဝ်းၵိၼ် ၼေႃႈ ၼမ်ႉလူၼ်ႉ ပေႃးၵူဝ်ပိူၼ်ႈယွၵ်ႇၵိၼ် ၵေႃႈပေႃးၵူဝ်ပိူၼ်ႈၵဝ်းၵိၼ် သူၵေႃႈၵဵပ်းငိုၼ်းသူဝႆႉၼႂ်းၵပဝ်ႇ ဢမ်ႇတွင်ႈၵႂႃႇႁဵတ်းဝတ်းႁဵတ်းဝႂ်သင်ၼႃႇ ဢမ်ႇတွင်ႈႁဵတ်းဝတ်းႁဵတ်းဝႂ်သင် ၸႂ်ႉငိုၼ်းသူၼႃႇ တေၵႂႃႇဢၼ်လႂ်ၵေႃႈ ပေႃးၺႃးၸဝ်ႈၼႃႈတီႈၵေႃႈ ၸၢႆႇပၼ်ၸဝ်ႈၼႃႈတီႈ ၺႃးၽႂ်ၵေႃႈ ဢဝ်ၸၢႆႇၵၼ်ၼၼ်ႉၼႃႇ ဢမ်ႇတွင်ႈႁဵတ်းၵႃႈလႂ် ဝတ်းဝႂ်ၼႃႇ ပေႃးၵူဝ်ပိူၼ်ႈၵဝ်းၵိၼ်သူၵေႃႈ လွၵ်ႇၵိၼ်သူ လႅၼ်ၵိၼ်သူၵေႃႈ ထွမ်ႇၽွင်ႈလွၵ်ႇ ၶၢဝ်ႇသၢၼ်ဝၢၼ်ႈမိူင်းပိူၼ်ႈဢွၵ်ႇဢႃႈ TV တႆးဢွၼ်ႊလၢႆႊ ပိူၼ်ႈၵေႃႈဢွၵ်ႇ ၵြသူင်းမႁႃႇထႆးပိူၼ်ႈၵေႃႈ ပရၵၢတ်ႇဝႃႈ ပိူၼ်ႈတေပိုတ်ႇႁပ်ႉၵူၼ်းမႂ်ႇ။ ၵမ်ႈၽွင်ႈၼႆႉ ဢူဝ်ႈ ဢဝ်တႄႇၶွမ်ႇမႅၼ်ႉ တေဝႃႈပိူၼ်ႈႁင်းမဵဝ်းလဵဝ်ဢႃႈ။ ပေႃးလူင်းမႂ်ႇၼႆ လူဝ်ႇသင်လၢႆလၢႆၶႃႈ ပီႈပွႆးၵႅဝ်ႈ။ လူင်းမႂ်ႇၼႆႉ လူဝ်ႇသင်ၶႃႈ မိူဝ်ႈလဵဝ်ၼႃႇ မၼ်းလူဝ်ႇႁုပ်ႈ 4 ၼိဝ်ႉ ႁုပ်ႈ 4 ၼိဝ်ႉ တႃႇသီႇဢၼ်ၼၼ်ႉၵူၺ်းဢႃႈ ႁုပ်ႈ 4 ၼိဝ်ႉဢႃႈ ႁုပ်ႈ 2 ၼိဝ်ႉၶႃႈ။ ၶႃႈၵေႃႈလၢတ်ႈၵႂၢမ်းၽိတ်းၽိတ်းမႃး ႁုပ်ႈ 2 ၼိဝ်ႉ ႁိုဝ်ဝႃႈ ၼိဝ်ႉၵိုင်ႇၼႃႇ တႃႇသီႇဢၼ်ၶႃႈၼေႃႈ။ တေႃႈၼၼ်ႉၵေႃႈ ထၢႆႇဝႆႉလႃႈ ၵေႃႉလူဝ်လူဝ်ၵႃႈ မၼ်းၼႆႉ တေႃႇဝတ်းယဝ်ႉ တေလႆႈၸႂ်ႉၶႃႈၼႃႇ။ လွင်ႈဝတ်းလွင်ႈဝႂ် ၵမ်းၶႃႈတေသပ်းလႅင်းၼႄၼမ်ၼမ် လွင်ႈဝတ်းလွင်ႈဝႂ် ၶႃႈတေသပ်းလႅင်းၼႄ မၼ်းလူဝ်ႇၸႂ်ႉ ထၢႆႇဝႆႉလႃႈ ၵေႃႉလူဝ်လူဝ် ႁိုဝ်ဝႃႈ ၵေႃႉၵိုင်ႇလူဝ်ၼၼ်ႉၶႃႈၼႃႇ။ ႁုပ်ႈၼိဝ်ႉၶိုင်ႈၼႆႉ ပေႃးၼိဝ်ႉလဵဝ် မၼ်းလဵၵ်ႉၼႃႇၶႃႈဝႃႈ။ တၢင်းၵၢၼ်ၶဝ် ပေႃးၶႂ်ႈလႆႈ ၼိဝ်ႉၵိုင်ႇ ႁိုဝ်ဝႃႈ 2 ၼိဝ်ႉၼႆႉ ထၢႆႇၶႃႈလႃႈ။ မၼ်းလူဝ်ႇလႆႈၸႂ်ႉယူႇယဝ်ႉ။ ထၢႆႇဝႆႉလႃႈ ၵေႃႉလူဝ်လူဝ် ႁိုဝ်ဝႃႈ ၵေႃႉၶိုင်ႈလူဝ်ၶႃႈၼႃႇ။ ၵမ်းၼၼ်ႉ ပေႃးတေၶွမ်ႇမႅၼ်ႉပိူၼ်ႈဝႃႈ မႃးယွၵ်ႇၵိၼ်တႆးဝႃႈၵေႃႈ ယဝ်ႉၵေႃႈ ၵမ်ႈၽွင်ႈၵေႃႈဝႃႈ ၸၢႆႇငိုၼ်းဝႆႉယဝ်ႉ ၸၢႆႇၵူႈလွင်ႈၵူႈတၢင်း ႁႅင်းဝႆႉၶႅင် ႁမ်ႉပႆႇလႆႈဝႃႈ။ ဢၼ်ၼၼ်ႉ သူၵေႃႈၵႂႃႇထၢမ်တီႈၵုင်ႇမၼီႇ ၵႂႃႇထၢမ်တီႈပေႃႇရိသတ်းသူ တီႈသူလူင်းဝႆႉၼၼ်ႉ ႁႅင်းတေႃႇႁၼ်မိူဝ်ႈလဵဝ် ႁဝ်းဢမ်ႇလႆႈဝႆႉၶႅင်ၼႆ ထၢမ်လေႃႇ။ မိူဝ်ႈသူၸၢႆႇငိုၼ်းပိူၼ်ႈၸိူဝ်းၼၼ်ႉ ပိူဝ်းထူဝ်းသူၶဝ်ၵေႃႈမီး ဢမ်ႇၸႂ်ႈၼႄႇ။ ၵုင်ႇမၼီႇ ပေႃႇရိသတ်းၶဝ် သူၵေႃႈႁၼ်တီႈယူႇလူး၊ သူၸၢႆႇငိုၼ်းပိူၼ်ႈ သူၵေႃႈထၢမ်ပိူၼ်ႈလေႃႇ။ ပေႃးထၢမ်ၵုင်ႇမၼီႇ ပေႃႇရိသတ်း ပေႃႇရိသတ်းပိူၼ်ႈတွပ်ႇဢမ်ႇလႆႈၵေႃႈ ၵႂႃႇထၢမ်တီႈၸတ်းႁႃၵၢၼ်လေႃႇ၊ ၵႂႃႇထၢမ်လေႃႇ ႁွင်ႈၵၢၼ်ၽၢႆႇၸတ်းႁႃၵၢၼ် တီႈသူထၢႆႇဝတ်းထၢႆႇဝႂ်ၼၼ်ႉ။ ၼၼ်ႉၼႃႇ တီႈၼၢႆးၸၢင်ႈပႃးၵႂႃႇၼၼ်ႉ တႃႇၸိူဝ်းၼၼ်ႉ တီႈပိူၼ်ႈပိုတ်ႇဝႆႉတႃႇသေႇၼၼ်ႉၼႃႇ ၵႂႃႇထၢမ်လေႃႇၼႆႉ။ ပေႃးပိူၼ်ႈမႃးၶွမ်ႇမႅၼ်ႉလၢႆႉသူတ်းၼႆႉ သူတႄႉ ဢဝ်တႄႉ တေလႆႈဝႃႈႁင်းပိူၼ်ႈ တေလႆႈတေႃႇဝႃႈပိူၼ်ႈၵူၺ်းဢႃႈ။ ဢၼ်ၼႆႉ ပိူၼ်ႈမႃးပွင်ႇၶၢဝ်ႇၼႄ ပိူၼ်ႈမႃးသပ်းလႅင်းၼႄ ပိူၼ်ႈမႃးတႅၵ်ႇလႅင်းၼႄၵူၺ်း။ ဢၼ်ပိူၼ်ႈ ယဝ်ႉၵေႃႈ ၶႃႈၸၢႆးပွႆးၵႅဝ်ႈ ႁိုဝ်ဝႃႈၽႂ်တႄႉလႄႈၵေႃႈ ပိူၼ်ႈဢမ်ႇလႆႈမႃးပင်ၶပ်းသူ ဢမ်ႇၸႂ်ႈလႆႈမႃးမိပ်ႇငႅၼ်းသူဝႃႈ ဢမ်ႇႁဵတ်းဢမ်ႇလႆႈၼႆ ပိူၼ်ႈဢမ်ႇဝႃႈလူး။ ဢမ်ႇဝႃႈ။ ဢၼ်ၼႆႉ ပိူၼ်ႈမႃးလၢတ်ႈၼႄ ပေႃးသူၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈဢမ်ႇႁဵတ်းၼႆ ၵေႃႈၵႃႈၼၼ်ႉၼႄႇ ၼေႃႈ။ ဢမ်ႇၸႂ်ႈဝႃႈ ပိူၼ်ႈတေႁိမ်ဢဝ်ငိုၼ်းၼႂ်းၵပဝ်ႇ ၼႂ်းထူင်ၼႂ်းထူင်သူမႃး ၵႂႃႇလၵ်ႉၶေႃးၵႂႃႇမတ်ႉသူမႃးၵေႃႈ ဢမ်ႇၸႂ်ႈ။ ပေႃးသူႁဵတ်း သူၵေႃႈထုၵ်ႇတွင်ႉတၢမ်းၵူတ်းမၢႆ မၢႆမီႈဝၢၼ်ႈမိူင်းပိူၼ်ႈၼၼ်ႉၼႃႇ။ ပေႃးသူဢမ်ႇႁဵတ်း သူၵေႃႈဢမ်ႇထုၵ်ႇတွင်ႉၼၼ်ႉၵူၺ်းၼႃႇ။ ၵႃႈၼၼ်ႉၵူၺ်း ဢမ်ႇတွင်ႈၵႂႃႇဝႃႈပိူၼ်ႈမႃးၵဝ်းၵိၼ်ငိုၼ်းတႆး ဢမ်ႇတွင်ႈဝႃႈလႃႈ ပိူၼ်ႈမႃးယွၵ်ႇၵိၼ်လႅၼ်ၵိၼ်လေႃႇ။ ပေႃးပိူၼ်ႈၶႂ်ႈမႃးယွၵ်ႇၵိၼ်လႅၼ်ၵိၼ် ပိူၼ်ႈမႃးလၢႆႉသူတ်းႁႂ်ႈၼႆ ပိူၼ်ႈမႃးလၢတ်ႈၼႄတီႈယူႇတၢင်းသၢဝ်းပိူၼ်ႈ ပိူၼ်ႈမႃးလၢတ်ႈထိုင်ၸိုဝ်ႈပိူၼ်ႈ ပိူၼ်ႈဢဝ်ၽဵတ်ႉပိူၼ်ႈမႃးလႅၵ်ႈၵိၼ်ၸိူင်ႉၼႆလေႃႇ။ ပိူၼ်ႈလူင်းဢဝ်ၵဵပ်းၸွမ်းႁၢင်ႈၸွမ်းႁေႃပုၼ်ႉ ဢမ်ႇႁႂ်ႈသူႁူႉၸၵ်းႁဝ်းလေႃႇ။ ပေႃးဢၼ်ယွၵ်ႇၵိၼ်လႅၼ်ၵိၼ်ၼၼ်ႉ ဢမ်ႇတွင်ႈလၢႆႉသူတ်း လူင်းၵႂႃႇၸွမ်းသႆႉငၢၼ်း လူင်းၵႂႃႇၸွမ်းႁေႃၽၵ်း လူင်းၵႂႃႇ ဢေႃႈ ၶႃႈႁပ်ႉလူင်းလၢႆးၸိုဝ်ႈ ၶႃႈႁပ်ႉႁဵတ်းဝတ်းႁဵတ်းဝႂ်ဢႃႈၼႆ ႁဵတ်းၼႆၵေႃႈလႆႈ ပေႃးလႆႈငိုၼ်းသူမႃး သွင်ႇႁၢႆပႅတ်ႈလႄႈ သူၵေႃႈဢမ်ႇႁူႉၸၵ်းႁဝ်း ဢမ်ႇႁူႉၸၵ်းသူ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ လွၵ်ႇၵိၼ်လႅၼ်ၵိၼ်ၵဝ်းၵိၼ်ၼႃႇ။ ၼႆႉမိူၼ်ၸိူင်ႉႁဝ်းၼႆႉ မႃးပျႃးၼႃႈပျႃးတႃလၢတ်ႈယူႇၼႂ်းၾဵတ်ႉပုၵ်ႉၼႆႉ သူတေၶႅပ်ႉၼႃႈၸေႃးဝႆႉၵေႃႈလႆႈ သူတေၶွမ်ႇပၼ်းထိုၵ်းဝႆႉၵေႃႈလႆႈ သူတေႁဵတ်းသင်ဝႆႉၵေႃႈလႆႈ ႁဝ်းဢမ်ႇၸၢင်ႈပၢႆႈၵွၼ်ႇလႆႈ။ တီႈယူႇတၢင်းသၢဝ်း ႁဝ်းၵေႃႈလၢတ်ႈယူႇတႃႇသေႇဝႃႈ ႁဝ်းယူႇၵႃႈလႂ်။ ယဝ်ႉ ၸူဝ်ႈၸၢတ်ႈပၢၼ်ၶႃႈမႃးမိူင်းထႆး 22 ပီၼႆႉ ၶႃႈဢမ်ႇတွၼ်ႉဢဝ်ယွၵ်ႇၵိၼ်ၵဝ်းလိၵ်ႈ လႅၼ်ၵိၼ်ငိုၼ်းၽႂ်။ ယဝ်ႉၵေႃႈ ၵဵပ်းငိုၼ်းပိူၼ်ႈႁေ တွၼ်ႈတႃႇတေႁဵတ်းဝတ်းႁဵတ်းဝႂ် ယဝ်ႉၵေႃႈ ဢမ်ႇႁဵတ်းပၼ်ၼႆၵေႃႈ ဢမ်ႇမီးႁေပွၵ်ႈ။ ၶႃႈၸၢႆးပွႆးၵႅဝ်ႈၵေႃႈ ဢမ်ႇႁဵတ်းႁေပွၵ်ႈၼႃႇ။ ၼႆၵမ်ႈၽွင်ႈၼႆႉ ဢဝ်တႄႉတေဝႃႈႁင်းပိူၼ်ႈၵေႃႈ လူဝ်ႇၶွမ်ႇမႅၼ်ႉလႃႇပိူၼ်ႈၵေႃႈၼႃႇ။ လူဝ်ႇလႆႈ ၵမ်းၼိုင်ႈၵမ်းသွင်ၵေႃႈ လူဝ်ႇလႆႈသႄႉၼႄးပိူၼ်ႈၵေႃႈ။ ၶႃႈဢမ်ႇတွၼ်ႉပႅတ်ႈၵိၼ်ငိုၼ်းလိူၼ် လႅၼ်ၵိၼ်ငိုၼ်းၽႂ်ပွၵ်ႈ။ ၶႃႈလၢတ်ႈဢၼ်ပဵၼ်တႄႉမီးတႄႉမၼ်းၵူၺ်းၶႃႈၼႃႇ။ ပေႃးတေလၢတ်ႈသင် တေၶွမ်းမႅၼ်ႉသင်ၼႆ တူၺ်းတူၺ်းဢိတ်းၶႃႈၼေႃႈ။ ပေႃးဢမ်ႇၸႂ်ႈငဝ်းလၢႆးမၼ်းမီး ပိူၼ်ႈပရၵၢတ်ႇလူင်းမႃး ႁဝ်းၶႃႈၵေႃႈဢမ်ႇမႃးလၢတ်ႈဝႃႈ။ ၵမ်ႈၽွင်ႈၼႆဝႃႈ ယႃႇၼႅတ်ႈယူႇမႄး ပီႈၼွင်ႉႁဝ်းၶဝ်ဢိူၺ်း ပိူၼ်ႈမႃးလွၵ်ႇၵိၼ် ပိူၼ်ႈမႃးၵဝ်းၵိၼ် ပဵၼ်လၢႆးပႅတ်ႉလႅၼ် ဢမ်ႇမီးလေႃႈ ၼႆဝႃႈ။ ပေႃးဢမ်ႇမီး ၶႃႈၵေႃႈဢမ်ႇမႃးလၢတ်ႈ။ မၢၵ်ႇဢမ်ႇၼဝ်ႈ ၼွၼ်ၸီးၵႂၢမ်း ဢမ်ႇမီးသိုဝ်ႉသႂ်ႇၼႆ ၶႃႈဢမ်ႇႁဵတ်းလေႃႈ ၶႃႈၼႃႇ။ ၼႆၵမ်ႈၽွင်ႈ ပေႃးယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈယဝ်ႉ၊ ပေႃးဢမ်ႇၶႂ်ႈတူၺ်းၵေႃႈ လိူၼ်ႈၽၢၼ်ႇၵၼ်ၼၼ်ႉၵူၺ်းၶႃႈၼႃႇ။ ယူႇၵုင်းထဵပ်ႈ ႁဵတ်းလႆႈၶႃႈ။ ယူႇ မိူဝ်ႈလဵဝ်ၼႆႉ ပိူၼ်ႈပိုတ်ႇထူဝ်ႈပရထဵတ်ႈထႆးယဝ်ႉၶႃႈၼႃႇ။ လွင်ႈၵူၼ်းမႂ်ႇၼႆႉ လွင်ႈၵူၼ်းမႂ်ႇၼႆႉ ပိုတ်ႇ တၢင်းမိူင်းထႆး ပိူၼ်ႈပိုတ်ႇမူတ်း၊ ယူႇၵႃႈလႂ်ၶွင်မိူင်းထႆး ႁဵတ်းလႆႈမူတ်းၶႃႈ။ ပိူၼ်ႈပိုတ်ႇမူတ်းဢဝ်ၵူၼ်းမႂ်ႇ တွၼ်ႈတႃႇၵူၼ်းမႂ်ႇမႂ်ႇ ၵူၼ်းတီႈတေလူင်းလၢႆးၸိုဝ်ႈမႂ်ႇ တီႈဢမ်ႇမီးသင်သေမဵဝ်းၼၼ်ႉၼႃႇ။ ပေႃးဝႃႈသူမီးၼၢႆးၸၢင်ႈၼႆၵေႃႈ တႅမ်ႈဢေၵသၢၼ်ၼၢႆးၸၢင်ႈသူ သမ်ႉ မိူဝ်ႈလဵဝ်ၼႆႉ ယူႇ ဢမ်ႇဝႃႈတေယူႇတီႈလႂ်ၶွင်မိူင်းထႆးၶႃႈၼေႃႈ၊ ယူႇတီႈလႂ်ၶွင်မိူင်းထႆး ႁဵတ်းလႆႈမူတ်းၶႃႈ။ တွၼ်ႈတႃႇၵူၼ်းမႂ်ႇမႂ်ႇၶႃႈၼႃႇ၊ တွၼ်ႈတႃႇၵူၼ်းမႂ်ႇမႂ်ႇ ၵူၼ်းတီႈဢမ်ႇမီးဝတ်းမီးဝႂ် ၵူၼ်းတီႈၶၢတ်ႇတေႃႇ ၵူၼ်းတီႈငႅၼ်းၼၢႆးၸၢင်ႈ ၸႅင်ႈဢွၵ်ႇပႅတ်ႈ ၸႃႉၸိူဝ်းၼႆႉ ၵမ်ႈၽွင်ႈဝႃႈ ဝီႇသႃႇမူတ်း၊ ၵမ်ႈၽွင်ႈဝႃႈ လဵမ်ႈၽၢတ်ႉသပွတ်ႉမူတ်း၊ ၵမ်ႈၽွင်ႈဝႃႈ ဝႂ်ႁဵတ်းၵၢၼ်မူတ်း၊ တႄႇမိူဝ်ႈ 3 ပီပူၼ်ႉမႃး ဢမ်ႇလႆႈတေႃႇ၊ တႄႇမိူဝ်ႈလိူၼ်ထီႉ 3 တႄႇမိူဝ်ႈလိူၼ်ထီႉ 4 ဢမ်ႇလႆႈတေႃႇ ဢမ်ႇလႆႈႁႅင်းၼႆ ၸိူဝ်းၼၼ်ႉ လူင်းမႂ်ႇမူတ်းမူတ်းၶႃႈ၊ လူင်းမႂ်ႇမူတ်းမူတ်း ႁဵတ်းမႂ်ႇမူတ်းမူတ်းၶႃႈၼႃႇ၊ လူင်းမႂ်ႇမႂ်ႇမႂ်ႇ။ လွင်ႈဢေၵသၢၼ်ၼၢႆးၸၢင်ႈၶႃႈၼႃႇ၊ သမ်ႇၼဝ်းဝတ်းပရၸႃးၸူၼ်းၼၢႆးၸၢင်ႈ ႁႂ်ႈၼၢႆးၸၢင်ႈသဵၼ်းပၼ်ႁႄ၊ သမ်ႇၼဝ်းဝတ်းပရၸႃးၸူၼ်းၼၢႆးၸၢင်ႈ ႁႂ်ႈၼၢႆးၸၢင်ႈသဵၼ်းပၼ်ႁႄ ၼေႃႈ။ ယဝ်ႉၵေႃႈ ဝႂ်ပရၵွပ်ႇၵၢၼ်ၼၢႆးၸၢင်ႈ ႁႂ်ႈၼၢႆးၸၢင်ႈသဵၼ်းပၼ်ႁႄ။ ၼၢႆးၸၢင်ႈ ၵၢၼ်ပဵၼ်ၼၢႆးၸၢင်ႈၵူၼ်းၼႆႉ တွင်ႈမီးဝႂ်ပရၵွပ်ႇၵၢၼ်ၵၼ်ၼႃႇ၊ ဝႂ်ၽူႈပရၵွပ်ႇၵၢၼ်။ ဢမ်ႇဝႃႈမၼ်းတေပိုတ်ႇလၢၼ်ႉ ဢမ်ႇဝႃႈမၼ်းတေႁပ်ႉမဝ်ၵေႃႇသၢင်ႈ ဢမ်ႇဝႃႈမၼ်းတေပဵၼ်ၼၵ်ႉထုရၵိတ်ႉ ဢမ်ႇဝႃႈမၼ်းတေပဵၼ်ႁၢင်ႈလၢၼ်ႉၶႃႉၶၢႆဢီႈသင်ၵေႃႈ ၵေႃႇသၢင်ႈဢီႈသင်ၸိူဝ်းၼႆႉ တေလႆႈမီးဝႂ်ပရၵွပ်ႇၵၢၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈဢမ်ႇၸႂ်ႉဝႂ်ၶူဝ်းတႃး ပိူၼ်ႈႁွင်ႉဝႃႈ ဝႂ်ပရၵွပ်ႇၵၢၼ်ၼႆၶႃႈဝႃႈ။ ၼႃႇ တေလႆႈမီးသၢမ်တူဝ်ၼႆႉၶႃႈၼႃႇ။ ပေႃးသူမီးၼၢႆးၸၢင်ႈ ၵႃႈၼၼ်ႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တီႈတေမႃးလၢတ်ႈၼႄပီႈၼွင်ႉၶဝ် ဢၼ်ႁႅင်းၵၢၼ်ၵေႃႇသၢင်ႈ တႄႇဢဝ်ၼႂ်းၽၢႆးၽၢၵ်ႈၼႃႈၵႂႃႇ ၽႂ်တီႈႁဵတ်းၵၢၼ်ၵေႃႇသၢင်ႈ တီႈၵဵဝ်ႇၶွင်ႈၵပ်းၵၢၼ်ၵေႃႇသၢင်ႈၼႆႉ တၢင်းၵြသူင်းရႅင်းငၢၼ်း ပိူၼ်ႈတေႁႂ်ႈ ပင်ၶပ်ႉႁႂ်ႈၶဝ်ႈပရၵၼ်သင်ၶူမ်းမူတ်းၶႃႈၼႃႇ။ ဝတ်းပရၵၼ် 30 ဝၢတ်ႇၼႆႉ ဢမ်ႇလႆႈႁဵတ်းဢႃႈ၊ ပေႃးၵဵဝ်ႇၵပ်းသၢႆငၢၼ်းၵေႃႇသၢင်ႈၶႃႈၼႃႇ ၶဝ်ႈပရၵၼ်သင်ၶူမ်းမူတ်း။ ယဝ်ႉၵေႃႈ ၵၢၼ်တႃႇတီႈတေယၢႆႉၼၢႆးၸၢင်ႈ တေႃႇမႃးၼႆႉၵေႃႈ တေယၢပ်ႇ တေယၢပ်ႇၶႃႈၼႃႇ။ တႃႇတေယၢႆႉၼၢႆးၸၢင်ႈၼႆႉၵေႃႈ တေယၢပ်ႇထႅင်ႈ၊ ၶၼ်ႈတွၼ်ႈမၼ်း တေသုၵ်ႉသၵ်ႉထႅင်ႈ တေယၢပ်ႇထႅင်ႈ။ ယၢႆႉၼၢႆးၸၢင်ႈ မိူဝ်ႈလဵဝ်ၵေႃႈ တွင်ႈၸႂ်ႉႁုပ်ႈၼိဝ်ႉမိူၼ်ၵၼ်ၶႃႈၼႃႇ၊ ႁုပ်ႈၼိဝ်ႉၶိုင်ႈ 2 ၼိဝ်ႉမိူၼ်ၵၼ်ၼႃႇ ၵၢၼ်ယၢႆႉၼၢႆးၸၢင်ႈ။ ယဝ်ႉၵေႃႈ ၶႂ်ႈၽၢၵ်ႇပီႈၼွင်ႉၶဝ် ၵၢၼ်တီႈတေယၢႆႉၼၢႆးၸၢင်ႈၼႆႉ ႁဝ်းၸဵၼ်းၸႃးတူၺ်း မိူဝ်ႈႁဝ်းၶႂ်ႈႁဵတ်းဝတ်းႁဵတ်းဝႂ်ၼႆႉ ႁဝ်းႁႃၼၢႆးၸၢင်ႈပိူၼ်ႈ ပေႃးႁူဝ်သုၵ်ႉႁူဝ်သုၼ်းၸႃႉၶႃႈၼႄႇ။ ပေႃးႁဝ်းမီးဝတ်းမီးဝႂ်မႃးယဝ်ႉ ၶႂ်ႈယၢႆႉၶဝ်ႈ ၶႂ်ႈယၢႆႉဢွၵ်ႇ ၶႂ်ႈယၢႆႉၵႂႃႇႁႃၵေႃႉ ၶႂ်ႈယၢႆႉၵႂႃႇႁႃၵေႃႉ ယႃႇပေႁဵတ်းၼၼ်ၶႃႈ။ မိူဝ်ႈႁဝ်းတေႁဵတ်းဝတ်းႁဵတ်းဝႂ်ၼႆႉ ႁဝ်းႁႃၼၢႆးၸၢင်ႈလီလီ ဢၼ်တီႈႁဝ်းတေယူႇၸွမ်းၶဝ်လႆႈ ယူႇယမ်ၶဝ်လႆႈ ယဝ်ႉၵေႃႈယူႇၵႂႃႇ။ ဢမ်ႇၸႂ်ႈဝႃႈ ဝတ်းဝႂ် ပႆႇတၼ်းထိုင်ပီ တေယၢႆႉၼၢႆးၸၢင်ႈၸႃႉ ၸိူင်ႉၼႆ ယႃႇႁႂ်ႈလႆႈပဵၼ်ၸိူင်ႉၼၼ်ၼေႃႈ။ ၼႂ်းၵမ်ႈၽွင်ႈပိူၼ်ႈ တီႈတႄႉမိူင်းထႆးၼႆႉ ပိူၼ်ႈႁွင်ႉဝႃႈ မီးဢၼုသၼ်ယႃးၵၼ် ရဝၢင်ႇလုၵ်ႈၸၢင်ႈလႄႈၼၢႆးၸၢင်ႈ။ ပေႃးဝႃႈႁဝ်းဢွၵ်ႇၵႂႃႇ လၵ်ႉဢွၵ်ႇၵႂႃႇ လူၺ်ႈတီႈႁဝ်းဢမ်ႇမွၵ်ႇလၢတ်ႈၼၢႆးၸၢင်ႈႁဝ်းၼႆႉ ပေႃးၼၢႆးၸၢင်ႈၸႅင်ႈဢွၵ်ႇၼၼ်ႉ မၼ်းပဵၼ်သုၼ်ႇၶွင်ပိူၼ်ႈၶႃႈဢေႃႈ။ မၼ်းပဵၼ်သုၼ်ႇၶွင်ပိူၼ်ႈၶႃႈၼႃႇ။ ႁဝ်းလူဝ်ႇယူႇၸွမ်းၼၢႆးၸၢင်ႈလီလီ။ တေႃႇမိူဝ်ႈဝႃႈ ၼၢႆးၸၢင်ႈၵေႃႉၼၼ်ႉ ဢမ်ႇၸၢႆႇၵႃႈႁႅင်းပၼ်ႁဝ်း ယဝ်ႉၵေႃႈ မိူဝ်ႈႁဝ်းၶဝ်ႈႁဵတ်းၵၢၼ်ၼႃႇ ႁဝ်းတူၵ်းလူင်းၵၼ်ဝၼ်း 300 မၼ်းဢမ်ႇၸၢႆႇပၼ်ႁဝ်း 300 ယဝ်ႉ ၸၢႆႇၵႃႈႁႅင်း ဢမ်ႇတၢမ်ဝေးလႃး ဢမ်ႇတူင်ႇ ဢမ်ႇမၢၼ်ႇမႅၼ်ႈၸွမ်းၶၢဝ်းယၢမ်း လိုဝ်ဝႃႈ ႁဵတ်းၵၢၼ်ၵိူၼ်းၶၢဝ်းယၢမ်း လိုဝ်ဝႃႈ မၼ်းပူၼ်ႉပႅၼ်ႁဝ်းႁေ မဵဝ်းမဵဝ်းၼၼ်ႉ ဢၼ်ၼၼ်ႉ ယၢႆႉဢွၵ်ႇလႆႈ။ ပိူၼ်ႈႁွင်ႉဝႃႈ မီးၶေႃႈၽိတ်းၽၢတ်ႇတေႃႇၵၼ် ပေႃးတူၵ်းလူင်းၵၼ်လႆႈ ယၢႆႉဢွၵ်ႇလႆႈၼႃႇ။ တႄႇပေႃးဝႃႈ ၼၢႆးၸၢင်ႈႁဝ်း ႁဵတ်းၸွမ်းပၵ်းပိူင်ယူႇ ၵူႈလွင်ႈၵူႈလွင်ႈ ၵႃႈႁႅင်းပိူၼ်ႈၵေႃႈ ၸၢႆႇပၼ်ယူႇ မၢၼ်ႇမႅၼ်ႈ မိူၼ်ၸိူင်ႉၼင်ႇ ၶေႃႈတူၵ်းလူင်းၵၼ်ဝႆႉၵေႃႈ ႁဵတ်းၵၢၼ်ယူႇမၢၼ်ႇမႅၼ်ႈ ႁဝ်းသမ်ႉႁၼ်တီႈမႂ်ႇလႆႈလီၵႂႃႇ ႁဝ်းသမ်ႉတေယၢႆႉဢွၵ်ႇၸၢၵ်ႇၼၢႆးၸၢင်ႈၵဝ်ႇ ဢၼ်ၼၼ်ႉမၼ်းၽိတ်း မၼ်းၽိတ်းၶႃႈ မၼ်းၽိတ်းၶၢတ်ႈၽိတ်းတွၼ်းမၼ်း ႁႂ်ႈမွၵ်ႇၼႄပီႈၼွင်ႉၶဝ်ၼႃႇ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ် ၵမ်ႈၽွင်ႈၼႆႉ ယၢႆႉၼၢႆးၸၢင်ႈပဵၼ်ဝႃႈလဵၼ်ႈ ပိူၼ်ႈပိၼ်ႇသိူဝ်ႈၽႃႈၵၼ်ၼႃႇ ယႃႇပေႁဵတ်းၸိူင်ႉၼၼ်ၶႃႈၼႃႇ။ လွင်ႈယၢႆႉၼၢႆးၸၢင်ႈ ယၢႆႉၶဝ်ႈယၢႆႉဢွၵ်ႇၼၼ်ႉၵေႃႈ မၼ်းပဵၼ်လွင်ႈသုၵ်ႉသၵ်ႉမဵဝ်းၼိုင်ႈၶႃႈၼႃႇ လွင်ႈသုၵ်ႉသၵ်ႉမဵဝ်းၼိုင်ႈ။ တၢင်းႁွင်ႈၵၢၼ်ၽၢႆႇၸတ်းႁႃၵၢၼ် ပိူၼ်ႈၵေႃႈ ဢမ်ႇပေႃးၶႂ်ႈႁဵတ်းပၼ်။ ယဝ်ႉၵမ်ႈၽွင်ႈဝႃႈ ၼၢႆးၸၢင်ႈၵဝ်ႇ ဢမ်ႇသဵၼ်းဢွၵ်ႇပၼ်ၶႃႈ၊ ၶႃႈၶႂ်ႈၶဝ်ႈထႅင်ႈၼၢႆးၸၢင်ႈမႂ်ႇ ၼႆဝႃႈ။ ၵေႃႈပေႃးဢွၵ်ႇဢမ်ႇလၢတ်ႈပိူၼ်ႈ ၽႂ်တေသဵၼ်းဢွၵ်ႇပၼ်ႁဝ်းလႃႇ။ ပေႃးမိူဝ်ႈလႂ်လႄႈဝႃႈ သူယူႇၸမ်ၼၢႆးၸၢင်ႈၵေႃႉၼႆႉ ဢမ်ႇမီးၵၢၼ်မီးငၢၼ်း မၼ်းဢမ်ႇသဵၼ်းဢွၵ်ႇပၼ်ႁဝ်း လႄႈၵေႃႈ ငိုၼ်းၵေႃႈဢမ်ႇလႆႈ ၵၢၼ်ၵေႃႈဢမ်ႇလႆႈႁဵတ်းၼႆၼႃႇ။ ဢၼ်ၼၼ်ႉ ႁဝ်းၵေႃႈၵႂႃႇလၢတ်ႈၼႄတီႈႁွင်ႈၵၢၼ်ၽၢႆႇၸတ်းႁႃၵၢၼ်ဝႃႈ ယူႇၸမ်ၼၢႆးၸၢင်ႈၵေႃႉၼႆႉ မၼ်းဢမ်ႇသဵၼ်းဢွၵ်ႇပၼ် တႄႇဝႃႈၵၢၼ်ၵေႃႈဢမ်ႇမီးႁႂ်ႈႁဝ်းႁဵတ်း။ ပေႃးႁဝ်းတေႁဵတ်းၵၢၼ်ၸမ်ၼၢႆးၸၢင်ႈတၢင်ႇတီႈၵေႃႈ ႁႂ်ႈၽိတ်းၵူတ်းမၢႆ ႁဝ်းၶႂ်ႈယၢႆႉဢွၵ်ႇတီႈမၼ်းၼႆ။ ဢၼ်ၼႆႉလႆႈ ဢၼ်ၼႆႉၵေႃႈ မႃးပၼ်တၢင်းႁူႉပီႈၼွင်ႉၶဝ်ၶႃႈၼႃႇ။ ဢၼ်ၼႆႉၵေႃႈလႆႈ ၵွပ်ႈပိူဝ်ႈႁဝ်းယူႇၸမ်ၶဝ်ယဝ်ႉ မၼ်းဢမ်ႇမီးၵၢၼ်ၼႆႉ ႁဝ်းယၢႆႉလႆႈ ႁဝ်းၵေႃႈလၢတ်ႈတီႈႁွင်ႈၵၢၼ်ၽၢႆႇၸတ်းႁႃၵၢၼ်ဝႃႈ ယူႇၵပ်းၼၢႆးၸၢင်ႈၵေႃႉၼႆႉ မၼ်းဢမ်ႇမီးၵၢၼ်ငၢၼ်းပၼ်ႁဝ်းႁဵတ်း တႄႇဝႃႈႁဝ်းၸႂ်ႉႁိုင်သဵၼ်းဢွၵ်ႇ မၼ်းၵေႃႈဢမ်ႇသဵၼ်းဢွၵ်ႇပၼ်။ ႁဝ်းယွၼ်းၶႂၢင်ႉမၼ်းဢွၵ်ႇယဝ်ႉ မၼ်းဢမ်ႇသဵၼ်းဢွၵ်ႇပၼ်။ မိူဝ်ႈလဵဝ်ႁဝ်းႁႃၼၢႆးၸၢင်ႈမႂ်ႇလႆႈယဝ်ႉ။ ဢၼ်ၼႆႉ တၢင်းၽၢႆႇႁွင်ႈၵၢၼ်ၸတ်းႁႃၵၢၼ် ပိူၼ်ႈတေၸတ်းၵၢၼ်ပၼ်ၼႃႇ။ ဢၼ်ၼႆႉတေလၢတ်ႈၼႄပီႈၼွင်ႉၶဝ် တႅတ်ႈတႅတ်ႈလႅင်းလႅင်း။ တႄႇပေႃးဝႃႈသူလၵ်ႉဢွၵ်ႇပိူၼ်ႈယဝ်ႉ ယဝ်ႉၵေႃႈ ၵၢၼ်တီႈသူၵႂႃႇႁဵတ်းၵၢၼ်တၢင်ႇတီႈၵေႃႈၼႆ မိူဝ်ႈသူယူႇၸမ်ၼၢႆးၸၢင်ႈၵဝ်ႇယူႇၵေႃႈၼႆ သူဢမ်ႇလၢတ်ႈ ၵႂႃႇႁဵတ်းၵၢၼ်တၢင်ႇတီႈ ပိူၼ်ႈၸႅင်ႈဢွၵ်ႇႁိုဝ် ၸႅင်ႈဢွၵ်ႇ ပိူၼ်ႈၸႅင်ႈဢွၵ်ႇႁိုဝ် ဢမ်ႇၸႅင်ႈဢွၵ်ႇ သူၵေႃႈဢမ်ႇႁူႉ။ ၽိူဝ်ႇၵမ်းၼႆႉမႃး သူတေၵႂႃႇႁႃၼၢႆးၼႃႈ တီႈၼၼ်ႈတီႈၼႆႈ မႃးၵႄႈပၼ်ႁႃပၼ်သူ မၼ်းၵႄႈဢမ်ႇလႆႈဢႃႈ မၼ်းယၢပ်ႇ။ လွင်ႈၸိူဝ်းၼႆႉ မၼ်းပဵၼ်ပၼ်ႁႃ ရဝၢင်ႇလုၵ်ႈၸၢင်ႈၵပ်းၼၢႆးၸၢင်ႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၸွမ်းပီႈၼွင်ႉၶဝ်။ ၵၢၼ်တီႈႁဝ်းမႃးယူႇၼႂ်းဝၢၼ်ႈမိူင်းပိူၼ်ႈၼႆႉ ႁဝ်းၵေႃႈႁဵတ်းၸွမ်းၵူတ်းၸွမ်းပၵ်းပိူင်ပိူၼ်ႈဢိတ်းၼိုင်ႈၼေႃႈ။ ယဝ်ႉၵေႃႈ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ไปให้ลา มาให้ไหว้ ၼႆၵေႃႈဝႃႈ။ ပေႃးတၢင်းၵႂၢမ်းတႆးႁဝ်းၵေႃႈဝႃႈ ၶဝ်ႈတၢမ်တွၵ်ႇ ဢွၵ်ႇတၢမ်ၽၵ်းတူ။ ၵႂၢမ်းတႆးႁဝ်းဝႃႈ ၵႂႃႇၵေႃႈႁႂ်ႈလၢတ်ႈ မႃးၵေႃႈႁႂ်ႈပွင်ႇၼၼ်ႉၼႃႇၼေႃႈ။ ႁႂ်ႈပဵၼ်ၵူၼ်းမီးယိၼ်းငႄႈၼႆဝႃႈ။ တၢင်းၵႂၢမ်းထႆးဝႃႈ มารยาท มารยาท ไปให้ลา มาให้ไหว้ ႁဝ်းတေၶဝ်ႈတေဢွၵ်ႇတီႈၼၢႆးၸၢင်ႈႁဝ်းၼၼ်ႉၵေႃႈ ႁႂ်ႈႁဝ်းလၢတ်ႈၼေႃႈ။ ယႃႇႁၼ်ပိူၼ်ႈပဵၼ်ထင်ၶီႈထင်ယဵဝ်ႈ ယႃႇႁၼ်ပိူၼ်ႈပဵၼ်သိူဝ်ႈၽႃႈၵဝ်ႇ။ မိူဝ်ႈလႂ် မိူဝ်ႈတေၶဝ်ႈၵေႃႈၶဝ်ႈ မိူဝ်ႈတေဢွၵ်ႇၵေႃႈဢွၵ်ႇ ဢမ်ႇၸႂ်ႈၸိူင်ႉၼၼ်။ မၼ်းမိူၼ်ၸိူင်ႉႁဝ်းၸဝ်ႈႁွင်ႈယူႇၼၼ်ႉၼႃႇ။ မိူဝ်ႈႁဝ်းတေၶဝ်ႈ ႁဝ်းၵေႃႈလၢတ်ႈၸဝ်ႈၶွင်ႁွင်ႈ၊ မိူဝ်ႈႁဝ်းတေဢွၵ်ႇ ႁဝ်းၵေႃႈလၢတ်ႈၸဝ်ႈၶွင်ႁွင်ႈ။ ၵၢၼ်ပဵၼ်ၼၢႆးၸၢင်ႈၵေႃႈ ႁဝ်းလူဝ်ႇႁၼ်ႁူဝ်ပိူၼ်ႈဢိတ်း။ ႁဝ်းတေဢွၵ်ႇတေၶဝ်ႈၼႆႉၵေႃႈ ႁဝ်းလူဝ်ႇလၢတ်ႈပိူၼ်ႈၶႃႈၼႃႇ။ ဢၼ်ၼႆႉပဵၼ်ပၵ်းပိူင်ၶွင်ပိူၼ်ႈယူႇယဝ်ႉ။ ဢၼ်ၼႆႉပွင်ႇၼႄပီႈၼွင်ႉၶဝ်ၼေႃႈ။ လွင်ႈဝတ်းမႂ်ႇမႂ်ႇ လွင်ႈၵူၼ်းမႂ်ႇမႂ်ႇၼႆႉၶႃႈၼႃႇ၊ လွင်ႈဝတ်းမႂ်ႇမႂ်ႇ ၵူၼ်းမႂ်ႇမႂ်ႇၼႆႉ လိူၼ်ၼႆႉတင်းလိူၼ် လိူၼ်တုလႃးၼႆႉတင်းလိူၼ်ၶႃႈၼႃႇ ပိူၼ်ႈတေပိုတ်ႇႁပ်ႉၶႃႈၼႃႇ။ ပေႃးဝႃႈသဵင်ႈလိူၼ်တုလႃးၼႆႉ ပီႈၼွင်ႉၶဝ်ဢမ်ႇတၼ်းဢဝ်ၶႃႈၼႃႇ။ ပေႃးဝႃႈၽႂ်ၵေႃႉလႂ် ၶႂ်ႈႁဵတ်းၼေႃႈ ၶႂ်ႈႁဵတ်းဝတ်းမႂ်ႇမႂ်ႇ ၶႂ်ႈလူင်းမႂ်ႇမႂ်ႇ ႁပ်ႉလၢႆးၸိုဝ်ႈမႂ်ႇမႂ်ႇၼႆႉ မႃးႁႃၶႃႈႁဝ်းၸၢႆးပွႆးၵႅဝ်ႈလႆႈ ႁပ်ႉၶႃႈၼႃႇ ႁပ်ႉယူႇ။ ၼႂ်းလိူၼ်ၼႆႉတင်းလိူၼ်ၶႃႈၼႃႇ ႁပ်ႉယူႇ။ ဢမ်ႇဝႃႈပီႈၼွင်ႉႁဝ်းၶဝ်တေယူႇၸွၵ်းလႂ် ၸဵင်ႇလႂ် တၢင်းလႂ်ၶႃႈၼေႃႈ မႃးလူင်းလၢႆးၸိုဝ်ႈဝႆႉလႆႈ။ ပေႃးဝႃႈပီႈၼွင်ႉႁဝ်းၶဝ်မီးၼၢႆးၸၢင်ႈ မိူၼ်ၶႃႈဝႃႈၼႃႇ သမ်ႇၼဝ်းဝတ်းပရႃႉၸႃႇၸူၼ်း ႁႂ်ႈၼၢႆးၸၢင်ႈသဵၼ်းမႃးပၼ်၊ သမ်ႇၼဝ်းထပဵၼ်းဝၢၼ်ႈ ႁႂ်ႈၼၢႆးၸၢင်ႈသဵၼ်းမႃးပၼ် ၵေႃႉသုတ်းသုတ်း ယဝ်ႉၵေႃႈ ဝႂ်ပရၵွပ်ႇၵၢၼ် ယဝ်ႉၵေႃႈ ဢၼ်ၵူၼ်းတီႈတေၶႂ်ႈႁဵတ်းဝတ်းမႂ်ႇ လူင်းလၢႆးၸိုဝ်ႈမႂ်ႇၼၼ်ႉၵေႃႈ ဢဝ်ႁုပ်ႈထၢႆႇမႃးသီႇဢၼ် ႁုပ်ႈၼိဝ်ႉၶိုင်ႈ လိုဝ်ဝႃႈသွင်ၼိဝ်ႉၼႃႇၶႃႈၼႃႇ။ ၼႃႇ ဢဝ်မႃးၵႃႈၼၼ်ႉၼႆႉ ၵႃႈၶၼ်ယႃႇပေထၢမ်ၶႃႈ။ မိူဝ်ႈလဵဝ်ဢမ်ႇပႆႇႁူႉၵႃႈၶၼ်ၼႆႉၼႃႇ၊ မိူဝ်ႈလဵဝ်ၵႃႈၶၼ်ဢမ်ႇပႆႇႁူႉဝႃႈၵႃႈႁိုဝ်။ ၵွပ်ႈပိူဝ်ႈဝႃႈ တင်းသၢမ်ႁွင်ႈၵၢၼ်ၼႆႉ ၶဝ်ပႆႇတူၵ်းလူင်းၵၼ်လႆႈ ပႆႇတႅတ်ႈတေႃး ပႆႇၼႄႉၼွၼ်း ပႆႇသတ်းၸဵၼ်းၶႃႈၼေႃႈ။ ဢၼ်ၼႆႉမႃးသပ်းလႅင်းၼႄပီႈၼွင်ႉၶဝ်ထႅင်ႈ။ ၵႃႈၶၼ်ၼႆႉပႆႇႁူႉၶႃႈၼႃႇ၊ ၵႃႈၶၼ်ၼႆႉပႆႇႁူႉ။ ပေႃးဝႃႈမႃးလူင်းလၢႆးၸိုဝ်ႈၼႆၵေႃႈ တေၵဵပ်းၵႃႈမတ်ႉၸမ်ဝႆႉၵွၼ်ႇ။ ၵႃႈၼၼ်ႉၵူၺ်း ၵဵပ်းၵႃႈမတ်ႉၸမ်ဝႆႉၵွၼ်ႇ။ ၵႃႈမတ်ႉၸမ်မၼ်းဝႃႈ ပေႃးသူမႃးလူင်းလၢႆးၸိုဝ်ႈတီႈႁဝ်းၵေႃႈ ဢဝ်ဝႂ်ၸၢႆႇငိုၼ်းမိူဝ်း၊ ၼႂ်းဝႂ်ၸၢႆႇငိုၼ်းၼၼ်ႉ တေမီးပိူဝ်းထူဝ်းၶွင်ၵုမ်ႇပၼီႇ ပေႃးရိသတ်း ယဝ်ႉၵေႃႈ တေမီးလၢႆးၸိုဝ်ႈၶွင်ပေႃးရိသတ်းယူႇဝႆႉၼႂ်းၼၼ်ႉ။ ယဝ်ႉၵေႃႈ မိူဝ်ႈလဵဝ် လွင်ႈၵူၼ်းမႂ်ႇၼႆႉ ပိူၼ်ႈၽွၼ်ႇၽၼ်ဝႆႉယူႇ၊ ဢမ်ႇပၼ်ၸဝ်ႈၼႃႈတီႈလူင်းတူတ်ႇငၢပ်ႈ။ ဢမ်ႇဝႃႈပီႈၼွင်ႉၶဝ်ၵႂႃႇႁဵတ်းၵၢၼ်တီႈလႂ် ပေႃးဝႃႈမီးဝႂ်ၸၢႆႇငိုၼ်းယဝ်ႉ ဢမ်ႇတွင်ႈၵူဝ်၊ ထူဝ်းႁႃပေႃးရိသတ်းၵုမ်ႇပၼီႇၼၼ်ႉလႆႈ။ ဢဝ်ၵမ်ဝႆႉလီလီ ၵဵပ်းဝႆႉလီလီ ဢဝ်ၽူၵ်ႉတိတ်းတူဝ်ဝႆႉ မၼ်းၵေႃႈမိူၼ်တင်းဝတ်းဝႂ်ႁဝ်းၼၼ်ႉၼႃႇ ၵႂႃႇႁဵတ်းၵၢၼ်လႆႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၸူင်ႈၽွၼ်ႇၽၼ် ၸူင်ႈပိူၼ်ႈၶိုၼ်ႈထပဵၼ်းရႅင်းငၢၼ်း ၼႂ်းၶၢဝ်းတၢင်းလိူၼ်တုလႃးၼႆႉၼႃႇ။ ပေႃးပူၼ်ႉၼႂ်းလိူၼ်တုလႃးၵေႃႈ တေဢမ်ႇႁူႉ ၼႂ်းလိူၼ်ထီႉ 10 ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈမႃးပွင်ႇၼႄပီႈၼွင်ႉၶဝ်ၶႃႈၼႃႇ ၵဵဝ်ႇၵပ်းလွင်ႈၵူၼ်းတီႈတေလူင်းလၢႆးၸိုဝ်ႈမႂ်ႇမႂ်ႇၼႆႉ။ ပေႃးဝႃႈသူၵႂႃႇလူင်းလၢႆးၸိုဝ်ႈတီႈလႂ် ၸၢႆႇငိုၼ်းတီႈလႂ် ဢမ်ႇလႆႈဝႂ်ၸၢႆႇငိုၼ်း ဢမ်ႇလႆႈဝႂ်သဵတ်ႇလပ်ႉငိုၼ်းၼၼ်ႉ ပဵၼ်ဝႃႈသူၺႃးလွၵ်ႇၵိၼ်ယဝ်ႉ သုမ်းငိုၼ်းလၢႆလၢႆ။ လိုဝ်ဝႃႈ တေၵဵပ်းဝႆႉတီႈၵေႃႉ 4,000 ၵေႃႉ 5,000 ၸိူဝ်းၼၼ်ႉၵေႃႈ ယႃႇပေၵႂႃႇႁဵတ်း။ ဢၼ်ၼၼ်ႉ မၼ်းၵေႃႈသဵင်ႈၼမ်ၼႃႇ ၼႃႇ၊ မၼ်းတေသဵင်ႈၼမ်ၼႃႇ ပေႃးၵဵပ်းဝႆႉၼမ်တူဝ်တၢၼ်ႇၼၼ်ႉၼႃႇ။ ဢၼ်ၼႆႉၵေႃႈ ၶႂ်ႈလၢတ်ႈၼႄပီႈၼွင်ႉၶဝ်ၼေႃႈ။ ၶႂ်ႈႁဵတ်းပၢတ်ႉသပွတ်ႉမိူင်းမၢၼ်ႈၵူၺ်းယဝ်ႉၶႃႈ။ ပေႃးၶႂ်ႈႁဵတ်းပၢတ်ႉသပွတ်ႉမိူင်းမၢၼ်ႈ ဢွၵ်ႇမိူဝ်းမိူင်းမၢၼ်ႈၶႃႈ တွင်ႈဢွၵ်ႇမိူဝ်းလႆႈ တွင်ႈလၢၼ်ႇပိူၼ်ႈပိုတ်ႇမိူဝ်ႈလဵဝ်။ ၵေႃႉၼႆႉၵေႃႈ ပေႃးတေလၢတ်ႈ ပေႃးတေၶွမ်းမႅၼ်ႉၵေႃႈ တူၺ်းတူၺ်းထၢမ်ၵၼ် မၼ်းႁဵတ်းဢမ်ႇလႆႈ။ မိူင်းထႆးပိူၼ်ႈပိၵ်ႉမႃး ၶၢဝ်းတၢင်းၵႃႈႁိုဝ် ႁူႉဢမ်ႇၸႂ်ႈၶႃႈၼႆႉ မၼ်းဢွၵ်ႇမိူဝ်းဢမ်ႇလႆႈ။ ပေႃးသူယူႇမိူင်းပုၼ်ႉ သူၵေႃႈၶဝ်ႈမႃးဢမ်ႇလႆႈ။ ပၢတ်ႉသပွတ်ႉၶၢမ်ႈမိူင်း မိူဝ်ႈလဵဝ်ႁဵတ်းဢမ်ႇလႆႈ။ ပေႃးဝႃႈမိူဝ်ႈလႂ်ပိူၼ်ႈပႆႇပိုတ်ႇပရထဵတ်ႈၼႆၶႃႈၼႃႇ ၼႆႉ မႃးပွင်ႇလႅင်းသပ်းလႅင်းၼႄပီႈၼွင်ႉၶဝ်ၼေႃႈ။ ယႃႇပေထၢမ်မႃး ၵေႃႉၵႃႈႁိုဝ် ၵေႃႉၵႃႈႁိုဝ် ဢၼ်ၼႆႉယႃႇပေထၢမ်မႃး။ ၵမ်ႈၽွင်ႈထၢမ်မႃးဝႃႈ ဢေႃႈ ပေႃးတေလူင်းမႂ်ႇၼႆ လူဝ်ႇဢီႈသင်လၢႆလၢႆ ထွမ်ႇၶႃႈလေႃႇ ပိူၼ်ႈလၢႆႉသူတ်း ထွမ်ႇငဝ်ႈတေႃႇထိုင်ပၢႆလႄႈ ဝႃႈလူဝ်ႇသင်လၢႆလၢႆ ၶႃႈၸႂ်ႉပႂ်ႉၵျေႃႇၵလၢတ်ႈၼႄမူတ်းဝႃႈ ႁုပ်ႈထၢႆႇ ၼိဝ်ႉၶိုင်ႈၵေႃႉသီႇဢၼ် ဢေႇၵသၢၼ်ၼၢႆးၸၢင်ႈသူ သၢမ်မဵဝ်း ၵေႃႉသုတ်းသုတ်း ၸတ်းမႃး ၶႃႈလၢတ်ႈၼႄ သမ်ႇၼဝ်းထပဵၼ်းဝၢၼ်ႈ သမ်ႇၼဝ်းဝတ်ႉပရၸႃးၸူၼ်း ဝႂ်ပရၵွပ်ႇၵၢၼ် ၸႃႉ ၸိူဝ်းၼႆႉ ပေႃးဢမ်ႇမီးၼၢႆးၸၢင်ႈၵေႃႈ ဢမ်ႇပဵၼ်သင် မႃးႁႃၶႃႈၸႂ်ႉပႂ်ႉၵျေႃႇ ၸတ်းပၼ်လႆႈ ၸတ်းပၼ်လႆႈ ဢမ်ႇမီးၼၢႆးၸၢင်ႈၵေႃႈ မႃးလႆႈၶႃႈၼေႃႈ။ ၶႃႈၸႂ်ႉပႂ်ႉၵျေႃႇၼႆႉ ၽွမ်ႉတႃႇသေႇ ၼေႃႈ ၵူႈဝၼ်း မႃးႁႃလႆႈ။ ၶႃႈႁဝ်းယူႇတီႈ ၵဵင်းမႆႇ ဢမ်းၽိူဝ်းသႃရၽီး ၼေႃႈ ဢမ်းၽိူဝ်းသႃရၽီး တမ်ႇပူၼ်းၼွင်ၽိုင်ႈ မူႇ 4 ဝၢၼ်ႈၼွင်ၽိုင်ႈ မႃးႁႃၶႃႈလႆႈ။ ပေႃးပီႈၼွင်ႉၶဝ်တေမႃးႁႃၶႃႈ ၸႂ်ႉပႂ်ႉၵျေႃႇ သၢႆတူၼ်ႈယၢင်း သၢႆတူၼ်ႈမႆႉယၢင်းလူင် တီႈမီးသွင်ၶၢင်ႈတၢင်းၼႆႉ ၵဵင်းမႆႇလမ်းပုၼ်းၼႆႉ မႃးတီႈႁႃတီႈပမ်ႉၼမ်ႉမၼ်း ပေႃတေႃထေႃး ၼွင်ၽိုင်ႈၶႃႈၼႃႇ။ တင်ႈ GPS မႃး ၼေႃႈ ၶဝ်ႈၼႂ်းထူဝ်းရသပ်းသူ ၶဝ်ႈၼႂ်းၵူးၵိူဝ်ႇၼႃႇ လၢတ်ႈလႄႈ ပမ်ႉၼမ်ႉမၼ်း ပေႃတေႃထေႃး ၼွင်ၽိုင်ႈၼႆႉ ၼႃႇ မႃးႁႃၶႃႈ။ ပိူဝ်းထူဝ်းၵမ်းၶႃႈ တေလူင်းဝႆႉၼိူဝ်ၾဵတ်ႉပုၵ်ႉၼႆႉ ၶႃႈတေတၢင်ႇဝႆႉ။ ၵမ်ႈၽွင်ႈၵေႃႈမိူၼ်ၵၼ် ၼေႃႈ ပိူဝ်းထူဝ်းပိူၼ်ႈတၢင်ႇလူင်းဝႆႉပၼ်ယဝ်ႉ ဢမ်ႇထူဝ်းထၢမ် ၶွမ်းမႅၼ်ႉမႃးထၢမ်ဝႃႈ ၵႃႈႁိုဝ်ၶႃႈ လူဝ်ႇသင်လၢႆလၢႆ ၸႃႉၸိူင်ႉၼႆ။ ပေႃးၶွမ်းမႅၼ်ႉမၼ်း 100 200 ၶိုၼ်ႈၼႆ ၶႃႈၵေႃႈတွပ်ႇဢမ်ႇတၼ်းမူတ်းမူတ်း ၼႃႇ ၶႃႈၵေႃႈတွပ်ႇဢမ်ႇတၼ်းမူတ်းမူတ်း။ ထွမ်ႇဢဝ်ႁႄ ယဝ်ႉၵေႃႈတူၺ်းပိူဝ်းထူဝ်းႁႄ ထူဝ်းမႃးထၢမ်လႆႈ။ ၵမ်ႈၽွင်ႈဝႃႈ ထၢမ်ဝႆႉၵွၼ်ႇၶႃႈ လူဝ်ႇသင်လၢႆလၢႆ လူဝ်ႇသင် ထူဝ်းမႃးထၢမ်လၢႆလၢႆၵေႃႈမီး ၵမ်ႈၽွင်ႈၼႆႉၼႃႇ ၸိူင်ႉၼၼ်ၵေႃႈမီး။ ၼႂ်းၶလိပ်ႉၼႆႉ ၶႃႈပေႃးလၢတ်ႈမူတ်းၼေႃႈ ဢမ်ႇၸႂ်ႈၶႃႈၼႄႇ။ ၼႂ်းၶလိပ်ႉၼႆႉ ၶႃႈလၢတ်ႈမူတ်းဢေႃႈ လူဝ်ႇႁိုဝ်လၢႆလၢႆ။ ၵမ်ႈၽွင်ႈၼႆႉ ဢမ်ႇထွမ်ႇ ႁူႉဝႃႈပိူၼ်ႈပိုတ်ႇႁဵတ်းဝႆႉႁဵတ်းဝႆႉၼႆ ထူဝ်းမႃးထၢမ်လၢႆလၢႆၵေႃႈမီး ၼေႃႈ။ ဢၼ်ၼႆႉ ၶႃႈသပ်းလႅင်းၼႄပီႈၼွင်ႉၶဝ် တႅၵ်ႇလႅင်း တႅၵ်ႇတႅၵ်ႇလႅင်းလႅင်းဢေႃႈၶႃႈၼႃႇ။ ပေႃးၵူၼ်းၶႂ်ႈႁဵတ်းမႂ်ႇမႂ်ႇၼႆ လူဝ်ႇတႅမ်ႈငိုၼ်းဝႆႉႁႄ ႁုပ်ႈထၢႆႇၼိဝ်ႉၶိုင်ႈၵေႃႉသီႇဢၼ်ႁႄ ဢေႇၵသၢၼ်ၼၢႆးၸၢင်ႈႁႄ ၵေႃႈၵႃႈၼၼ်ႉၵူၺ်း ၼႃႇ။ ၵူၼ်းတီႈတေလူင်းမႂ်ႇမႂ်ႇ ဢမ်ႇမီးၼၢႆးၸၢင်ႈၵေႃႈ ဢမ်ႇပဵၼ်သင် မႃးႁႃၶႃႈလႆႈ ၼေႃႈ။ မႃးႁႃၶႃႈလႆႈ ၵူႈဝၼ်းဝေးလႃး ၼေႃႈ။ ႁပ်ႉပီႈၼွင်ႉၶဝ်တႃႇသေႇ။ ပေႃးဝႃႈမႃးၸၢႆႇငိုၼ်းဝႆႉတီႈၶႃႈၵေႃႈ တေလႆႈဝႂ်ၸၢႆႇငိုၼ်းမိူဝ်း တေမီးပိူဝ်းထူဝ်း ၵေႃႈတေမီးပိူဝ်းထူဝ်းပေႃးရိသတ်း တေမီးၸိုဝ်ႈပေႃးရိသတ်းမိူဝ်း သူၵႂႃႇႁဵတ်းၵၢၼ်လႆႈ ၼႃႇ ၵႂႃႇႁဵတ်းၵၢၼ်လႆႈ။ ပေႃးဝႃႈမီးပၼ်ႁႃသင် ထူဝ်းမႃး ၼေႃႈ တၢင်းပေႃးရိသတ်းတေႁပ်ႉၽိတ်းၶျွပ်ႈပၼ် ၸူဝ်ႈၵႂႃႇပႆႇလႆႈ ၸူဝ်ႈၵႂႃႇပႆႇလႆႈ ထၢႆႇဝတ်းထၢႆႇဝႂ်ၼႆႉ။ ယဝ်ႉၵေႃႈ မိူဝ်ႈၵႃႈပၢၼ် မိူဝ်ႈႁပ်ႉလူင်းလၢႆးၸိုဝ်ႈမႂ်ႇမႂ်ႇ မိူဝ်ႈပၢၼ်ၼၼ်ႉ ၵမ်ႈၽွင်ႈဝႃႈ ႁဝ်းၸၢႆႇငိုၼ်းၵႂႃႇမူတ်းယဝ်ႉ ႁဝ်းပႆႇလႆႈထၢႆႇဝႂ်သီၶျူမ်းၽူးဢႃႈ။ ၵူၼ်းတီႈမႃးလူင်းတီႈၸၢႆးပွႆးၵႅဝ်ႈၼႆႉ လႆႈထၢႆႇၵႂႃႇမူတ်းယဝ်ႉၶႃႈ။ 500 ၵေႃႉ လႆႈထၢႆႇၵႂႃႇမူတ်းယဝ်ႉ လႆႈဝႂ်သီၶျူမ်းၽူးၵႂႃႇမူတ်းယဝ်ႉၶႃႈ။ လႆႈဢွၼ်တၢင်းပိူၼ်ႈၶႃႈ။ ၵုင်ႇမၼီႇလႆႈ တီႈဢၼ်ပေႃးရိသတ်းလႆႈပႆႇလႆႈ ၶႃႈဢမ်ႇႁူႉ။ တႄႉတီႈၶႃႈၸၢႆးပွႆးၵႅဝ်ႈတႄႉ လႆႈယဝ်ႉၶႃႈ။ လႆႈဢွၼ်တၢင်းပိူၼ်ႈၵူႈၵေႃႉ ၶႃႈၼႃႇ လႆႈယဝ်ႉ။ ပီႈၼွင်ႉၶႃႈၸၢႆးပွႆးၵႅဝ်ႈ တီႈယူႇတၢင်းမႄႈတႅင်ၼၼ်ႉ သီႇႁႃႈၵေႃႉမႃးထၢႆႇ လႆႈမိူဝ်းၵူႈၵေႃႉယဝ်ႉၶႃႈ။ လႆႈဝႂ်သီၶျူမ်းၽူးမိူဝ်းမူတ်း။ ၵွၼ်ႇၶူဝ်းဝိတ်ႉတေမႃး ၵႂႃႇထၢႆႇတီႈလွႆသၵဵတ်းၼၼ်ႉၶႃႈ လႆႈၵၼ်ၵူႈၵေႃႉၶႃႈ။ ၵူၼ်း 500 ပၢႆ ၵႂႃႇဝၼ်းသွင်သၢမ်ၵၼ်းလူတ်ႉၶႃႈၼႃႇ ဢွၼ်ၵၼ်ၵႂႃႇထၢႆႇလွႆသၵဵတ်းပုၼ်ႉ လႆႈမူတ်းယဝ်ႉၶႃႈ။ ၵူၼ်းတီႈမႃးႁဵတ်းၸွမ်းၸၢႆးပွႆးၵႅဝ်ႈ မိူဝ်ႈပိူၼ်ႈပိုတ်ႇလူင်းထပဵၼ်း မိူဝ်ႈပၢတ်ႈပူၼ်ႉမႃးၼၼ်ႉၼႃႇ တီႈသူဝႃႈပႆႇလႆႈဝႂ်သီၶျူမ်းၽူးၵၼ် ပႆႇလႆႈ ၸၢႆႇငိုၼ်းဝႆႉမူတ်းယဝ်ႉ ပႆႇလႆႈသင်ဢႃႈ။ ၵူၼ်းတီႈမႃးလူင်းၸွမ်းၸၢႆးပွႆးၵႅဝ်ႈၼႆႉ လႆႈၵႂႃႇမူတ်းယဝ်ႉ လႆႈမူတ်းယဝ်ႉၶႃႈ ဝႂ်ၶႅင်။ ပေႃးႁေဝၼ်းဝၼ်းၼိုင်ႈ ၶႃႈတေဢဝ်ၼႄပီႈၼွင်ႉၶဝ်ၼႃႇ ၶႃႈတေဢဝ်ၼႄပီႈၼွင်ႉၶဝ် တူဝ်ယၢင်ႇမၼ်း လႆႈမူတ်းဢႃႈ ဢမ်ႇမီးၽႂ်တူၵ်းလူၼ်ႇ ဢမ်ႇမီးၽႂ်တူၵ်းၶၢင်ႉ ဢမ်ႇမီးၽႂ်တူၵ်းလူၼ်ႇ မီး ၵူၼ်းတီႈဢၼ်ဢမ်ႇလႆႈၼႆႉ ၵူၼ်းတီႈမီးၼၢႆးၸၢင်ႈႁင်းၵူၺ်း ၵွပ်ႈပိူဝ်ႈဝႃႈ ၵႃႈၸႂ်ႉၸၢႆႇသူထုၵ်ႇ ၵွပ်ႈပိူဝ်ႈဝႃႈ ၵႃႈၸႂ်ႉၸၢႆႇသူထုၵ်ႇ ႁႂ်ႈၼၢႆးၸၢင်ႈသူၵႂႃႇၸတ်းၵၢၼ်ႁင်းၵူၺ်း ႁဝ်းတႅမ်ႈဢေႇၵသၢၼ်ပၼ် ၸိူင်ႉၼၼ်ၼႃႇ။ လႄႈၵေႃႈ ပွၵ်ႇသထၢၼ်ထီႈမၼ်းယဝ်ႉ ၼတ်ႉၵၼ်ၵၼ်ၼႆႉ ၵၼ်ၼႆႉ သူဢမ်ႇၵႂႃႇႁႃယဝ်ႉ ၼၢႆးၸၢင်ႈသူဢမ်ႇၽွမ်ႉ ၼၢႆးၸၢင်ႈသူဢမ်ႇတၼ်း ၵၼ်ၼၼ်ႉၵူၺ်း တီႈသူဢမ်ႇပႆႇလႆႈၼၼ်ႉၼႃႇ။ တႄႉၵူၼ်းတီႈဢၼ်မႃးတင်းႁဝ်းမူတ်းၼႆႉတႄႉ ၵူႈၵေႃႉလႆႈဝႂ်ၶႅင်မိူဝ်းမူတ်းယဝ်ႉၶႃႈ။ ဢမ်ႇမီးၽႂ်ဢမ်ႇလႆႈၶႃႈၼႃႇ လႆႈမူတ်းယဝ်ႉ။ ၼႆႉဢႃႈ တီႈၶႃႈတႄႉ တႅတ်ႈၼႅတ်ႈ တႅတ်ႈတေႃး လႅတ်းသႅဝ်းၶႃႈၼႃႇ။ မိူဝ်ႈၵၢပ်ႈပၢၼ်ပူၼ်ႉမႃးၼႆႉၼႃႇ မိူဝ်ႈပူၼ်ႉမႃး ၶၢဝ်းတၢင်းပီပၢႆၼႆႉ ဢၼ်တီႈပိူၼ်ႈပိုတ်ႇလူင်းထပဵၼ်းမႂ်ႇ မိူဝ်ႈပူၼ်ႉမႃးၼႆႉၼႃႇ လႆႈမူတ်းဢႃႈၶႃႈ။ တီႈဢၼ်မႃးလူင်းၸွမ်းၸၢႆးပွႆးၵႅဝ်ႈ တီႈသႃရၽီးၼွင်ၽိုင်ႈၼႆႉ လႆႈမူတ်းဢႃႈ လႆႈၵၼ်မိူဝ်းၵူႈၵေႃႉၶႃႈ။ ဢမ်ႇမီးငိုၼ်းယဝ်ႉဝႃႈ ၵမ်းဝႃႈ ဝႅတ်ႉဝတ်းယူႇ ဢဝ်တွင်ႉဢိမ်ႇၵွၼ်ႇယဝ်ႉ မိူဝ်ႈလဵဝ်ၼႆႉတႄႉ ဢေႃႈ ၵေႃႈလႅဝ်ႉတႄႇၶႃႈ။ ဢၼ်ၼၼ်ႉၼႆႉၵေႃႈ လႅဝ်ႉတႄႇ ၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ ဢမ်ႇပဵၼ်သင်။ ဢၼ်ၼႆႉ မႃးသပ်းလႅင်းၼႄၵူၺ်းၶႃႈၼႃႇ မႃးပွင်ႇလႅင်းၼႄၵူၺ်း။ ပေႃးဝႃႈ ၽႂ်ၶႂ်ႈႁဵတ်း ၽႂ်ၶႂ်ႈသူၼ်ၸႂ် ၵူၼ်းတီႈပိူၼ်ႈသူၼ်ၸႂ် ၵူၼ်းတီႈဢမ်ႇမီးငိုၼ်းၼႆၵေႃႈ ဢမ်ႇပဵၼ်သင်ၼေႃႈ။ ဢၼ်ၼႆႉ ႁဝ်းမႃးလၢတ်ႈၼႄၵၼ် တႅၵ်ႇတႅၵ်ႇလႅင်းလႅင်းၶႃႈၼေႃႈ။ ၵမ်း ပိူဝ်းထူဝ်းၶႃႈ တေတၢင်ႇလူင်းဝႆႉၼိူဝ်ၽဵတ်ႉၼႆႉၶႃႈၼႃႇ။ ပေႃးဝႃႈ ၽႂ်ၶႂ်ႈၵပ်းသိုပ်ႇ ၽႂ်ၶႂ်ႈမႃးႁႃၶႃႈ ၸၢႆးပွႆးၵႅဝ်ႈ မိူၼ်ၸိူင်ႉၼင်ႇ ပီႈၼွင်ႉၶဝ်ယူႇၵုင်းထဵပ်ႈ သႃၶႃၶႃႈ ၵုင်းထဵပ်ႈၵေႃႈမီးၶႃႈၼေႃႈ။ ပေႃးရိသတ်းၶႃႈၵေႃႈမီး ၵုင်းထဵပ်ႈ တိတ်းတေႃႇမႃးလႆႈၶႃႈၼေႃႈ။ ၵမ်းၶႃႈတေပိူဝ်းလူင်းပၼ်တင်းပိူဝ်း ID လၢႆးၶႃႈၼႃႇ ID လၢႆး ပေႃးဝႃႈ ပီႈၼွင်ႉၶဝ်ယူႇတၢင်ႇၸင်ႇဝတ်ႉ ၶႂ်ႈတိတ်းတေႃႇၼေႃႈ။ ပေႃးဝႃႈ ပီႈၼွင်ႉၶဝ်ယူႇတၢင်ႇၸင်ႇဝတ်ႉၼႆ သူင်ႇၸိုဝ်ႈ ဢသၢၵ်ႈ ၸိုဝ်ႈပေႃႈၸိုဝ်ႈမႄႈ ၸိုဝ်ႈဝၢၼ်ႈၵိူတ်ႇမိူင်းၼွၼ်းသူ ယဝ်ႉ ၸိုဝ်ႈတီႈသူႁဵတ်းၵၢၼ်ယူႇၵူႈဝၼ်းၼႆႉ သူယူႇၵၢင်ၸင်ႇဝတ်ႉလႂ် ဢမ်းၽိူဝ်းလႂ် ၸႄႈတွၼ်ႈလႂ် မူႇဝၢၼ်ႈလႂ် ၸႃႉ ၸိူဝ်းၼႆႉၶႃႈၼႃႇ။ တႅမ်ႈတင်းလိၵ်ႈတႆးလိၵ်ႈထႆးမႃးၵေႃႈလႆႈ သူင်ႇမႃးတင်းလၢႆး တင်းမႅတ်ႉသဵၼ်ႇၵျႃႇ ၾဵတ်ႉပုၵ်ႉၼႆႉၵေႃႈလႆႈ။ ႁုပ်ႈထၢႆႇၼႃႈၼိဝ်ႉသူၼၼ်ႉၵေႃႈ ထၢႆႇသူင်ႇမႃးၼႂ်းၼၼ်ႉ လီလီၶႃႈၼေႃႈ။ လွင်ႈငိုၼ်းၼၼ်ႉၵေႃႈ ဢူၼ်းမႃးဢဝ်ထီလင်ၵေႃႈလႆႈ။ ႁဵတ်းၼႆၵေႃႈ ပေႃးဝႃႈယဝ်ႉလဵပ်ႈလႃႇၶႃႈၵေႃႈ လဵပ်ႈလွႆႉၶႃႈၵေႃႈ တေထၢႆႇႁုပ်ႈ ဝႂ်သဵတ်ႇလပ်ႉငိုၼ်းၼၼ်ႉ သူင်ႇပၼ်ပီႈၼွင်ႉၶဝ်ၼေႃႈ။ ဢၼ်ၼႆႉ ၵပ်းသိုပ်ႇၵၼ်တၢင်းၾဵတ်ႉပုၵ်ႉၵေႃႈလႆႈ။ ဢမ်ႇဝႃႈပီႈၼွင်ႉၶဝ် တေယူႇၸင်ႇဝတ်ႉလႂ် ယူႇဢမ်းၽိူဝ်းၾၢင် ယူႇၵဵင်းလၢဝ် ယူႇႁၢင်လူင် သၼ်ပတွင်း ၸႆးပရၵၢၼ်း ၸွမ်တွင်း တီႈလႂ်လႆႈမူတ်း မႄႈႁွင်ႈသွၼ် လမ်းပုၼ်း လမ်းပၢင်း လႆႈမူတ်းၶႃႈၼေႃႈ။ ၶႃႈၸၢႆးပွႆးၵႅဝ်ႈ တေၸတ်းၵၢၼ်ပၼ်မူတ်း။ ၵပ်းသိုပ်ႇမႃးတၢင်းလၢႆးၶဝ်လႆႈ။ ပိူဝ်းဢွၼ်တၢင်းသုတ်း တီႈၶႃႈတေတၢင်ႇဝႆႉ တေပဵၼ်ပိူဝ်းထူဝ်း ႁႃၶႃႈၵမ်းသိုဝ်ႈ ၼႂ်းၶိူင်ႈၼႆႉၶႃႈၼႃႇ။ တႄႇပိူဝ်းထီႉသွင်ၼႆႉ တေပဵၼ် ID လၢႆးၶႃႈၼႃႇ။ ပေႃးပီႈၼွင်ႉၶဝ် မႅမ်ႇၶဝ်ႈၵႂႃႇ တေမီးလၢႆးၵၼ်တင်းၶႃႈၸၢႆးပွႆးၵႅဝ်ႈၼေႃႈ။ လၢႆးၼၼ်ႉ တေပဵၼ်လၢႆးၵူၼ်းယိင်းၶႃႈလႄႈ လၢႆးၶႃႈၶႃႈၼေႃႈ။ မၢင်ပွၵ်ႈၵေႃႈ တေၵႂႃႇၶိုၼ်ႈပဵၼ်ႁုပ်ႈမႄႈယိင်း၊ မၢင်ပွၵ်ႈၵေႃႈ တေပဵၼ်ၶိုၼ်ႈပဵၼ်ႁုပ်ႈၶႃႈ လႆႈၵေႃႈ လႆႈတင်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ်ဝႆႉၶႃႈၼေႃႈ။ လွင်ႈၵူၼ်းမႂ်ႇမႂ်ႇ ၵူၼ်းတီႈၶႂ်ႈႁဵတ်းဝတ်းဝႂ်မႂ်ႇၶႃႈၼေႃႈ။ ၵေႃႈယိၼ်းၸူမ်းပီႈၼွင်ႉၶဝ် တီႈၶွမ်းမႅၼ်ႉမႃးဝၼ်းမိူဝ်ႈၼႆႉ တီႈၸွႆႈၵူတ်းသျႄး ၵူတ်းလၢႆႉပၼ်ၶႃႈၼေႃႈ။ တေမႃးပွင်ႇလႅင်းၼႄပီႈၼွင်ႉၶဝ်ဝႃႈ ၵႃႈၸႂ်ႉၸၢႆႇမၼ်း ပႆႇတႅၵ်ႇလႅင်း ပႆႇသတ်ႉၸဵၼ်းၶႃႈၼေႃႈ။ ဢမ်ႇႁူႉဝႃႈ ပိူၼ်ႈတေႁဵတ်းပၼ် 1 ပီႁိုဝ် 2 ပီႁိုဝ် ပႆႇႁူႉ။ ယဝ်ႉၵေႃႈ လွင်ႈဝႂ်လပ်ႉလွင်းၽႅတ်ႉ လွင်ႈဝႂ်ၵူတ်ႇၸႅတ်ႈလိူတ်ႈ ၸိူဝ်းၼႆႉ တေလႆႈတူတ်ႇႁိုဝ် ဢမ်ႇလႆႈတူတ်ႇ တေလႆႈႁဵတ်း ပႆႇမီးၵำตอบ။ ၶႃႈဝႃႈ ၵၢင်လိူၼ်ၼႆႉႁိုဝ် ပၢႆလိူၼ်ၼႆႉ တေလႆႈၵำตอบၶႃႈၼေႃႈ။ တႄႇဝႃႈ ပိုတ်ႇႁပ်ႉလၢႆးၸိုဝ်ႈၼႆႉ ၶၢဝ်းတၢင်းလိူၼ်ၼႆႉ တဵမ်တဵမ် ပီႈၼွင်ႉၶဝ် ၶတ်းၸႂ်ဢွၼ်ၵၼ် လူင်းမႃးလူင်းလၢႆးၸိုဝ်ႈဝႆႉၵွၼ်ႇ။ ပေႃးပူၼ်ႉႁိုဝ်လိူၼ်ၼႆႉလႄႈ ၵေႃႈဢမ်ႇႁူႉလမ်ႁူႉလႅင်း ၼႆၶႃႈၼေႃႈ။ ပေႃးၼၼ်ၵေႃႈ ၽၢၵ်ႇဝႆႉၵႃႈၼႆႉၶႃႈၼႃႈ။ မႂ်ႇသုင်ၶႃႈ မူၼ်ႈမူၼ်ႈပၢႆပၢႆ။ ပေႃးမီးၶၢဝ်းယၢမ်း ႁဝ်းၵွႆႈမႃးတွင်ႈတၵ်ႉၵၼ်ထႅင်ႈ ၶၢဝ်းၼႆႉၵေႃႈ ပႆႇလႆႈၵိၼ်ၵၼ်ၼေႃႈ။ ၵေႃႈမီးသင်ၵေႃႈ ထူဝ်းမႃးထၢမ်ၵၼ်ၼေႃႈ။ ပိူဝ်းထီႉၼိုင်ႈ တေပဵၼ်ပိူဝ်းထူဝ်း၊ ပိူဝ်းထီႉသွင် တေပဵၼ်ပိူဝ်းလၢႆးၶႃႈၼႃႈ။ ၽၢၵ်ႇဝႆႉၸွမ်းၶႃႈ။ မူၼ်ႈမူၼ်ႈပၢႆပၢႆၶႃႈ။